ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ပီပုတ်ႉထသႃႇသၼႃႇ 2568 ဝႃႇ၊ ပီၶရိတ်ႉ 2024 ဝၼ်းထီႉ 8 လိူၼ် 8။ ၼႂ်းၶမ်ႈၶိုၼ်းထူၼ်ႈပႅတ်ႇ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းတီႈဢၼ်ႁဝ်းလႆႈယၢင်ႈၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈပႅတ်ႇ။ ၼႂ်းသၢမ်ပုၼ်ႈၼၼ်ႉၵေႃႈ ၶဝ်ႈမႃးယဝ်ႉသွင်ပုၼ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃး ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ မႁႃႇဢၼ်ၸႅတ်ႈ ဢၼ်ယူႇၼႂ်းတူဝ်ၼႂ်းၸႂ် တီႈႁူႉယူႇၵၼ်ၵူႈၵေႃႉၵေႃႉ။ သင်ဝႃႈႁဝ်းယႃႇပေယွင်ႇသွၵ်ႈႁႃဢၼ်မျၢတ်ႈၼႆႉၼႃႇ ႁဝ်းလူဝ်ႇမႃးႁႃဢၼ်ၸႅတ်ႈၼၼ်ႉၼႃႇ။ ဢၼ်မျၢတ်ႈၼႆႉ မၼ်းဢမ်ႇၸႂ်ႈဝႃႈ ယူႇဝၢၼ်ႈၼၼ်ႉ မိူင်းၼႆႉ ယူႇႁူၺ်ႈၼႆႉ ႁွတ်ႈလွႆႁူၺ်ႈၼႆႉ ဝၢၼ်ႈတီႈၼႆႉ မိူင်းတီႈၼႆႉ ဢမ်ႇၸႂ်ႈဝႃႈ။ ဢၼ်ၸႅတ်ႈၸႅတ်ႈမၼ်းတႄႉတႄႉၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၵူၺ်းၵႃႈ ႁဝ်းဢမ်ႇပႆႇႁူႉၼႆလႄႈ ႁဝ်းၵေႃႈႁႃဢမ်ႇႁၼ်ၼႆ။ ဢၼ်ၸႅတ်ႈၼၼ်ႉ ပဵၼ်သင်လႃႇ။ သဵတ်ႈၸႃႇတြႃးဢၼ်ၸႅတ်ႈၼၼ်ႉ ဢၼ်ၼႆႉ ႁဝ်းႁႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းၵိုင်ႇတၢၼ်ႇထုၵ်ႇလီႁူႉဢႃႈ။ ၼႆႉႁွင်ႉဝႃႈ သဵတ်ႈၸႃႇတြႃးသီႇပိူင်ၼႆႉ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ။ ၼႆႉ ပေႃးဢဝ်ၵၢၼ်ႁဵတ်းဝႃႈ ပေႃးဢဝ်ၵၢၼ်ထွမ်ႇဝႃႈၼႆႉ ႁႂ်ႈတု သ ၼိ မ ၼႆႉ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ။ ပေႃးဢဝ်ၵၢၼ်ႁဵတ်းတႄႉတႄႉ ႁႂ်ႈဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးဢဝ်ၵၢၼ်ႁဵတ်းတႄႉတႄႉ ႁႂ်ႈဝႃႈ တု သ မ ၼိ ၼႃႇ။ တု ဢၼ်ဝႃႈၼၼ်ႉၼႆႉၵေႃႈ ဢၼ်တီႈႁဝ်းသွၼ်ၵၼ် ထွမ်ႇၵၼ် တူၺ်းၵၼ်ယူႇၵူႈဝၼ်းဝၼ်းၼႆႉ ႁဝ်းဝႃႈ တူၺ်းတုၵ်ႉၶ မၼ်းပဵၼ်သဵတ်ႈၸႃႇတႄႉ မၼ်းမၢၼ်ႇၸိုဝ်ႈၸႂ်ႈတႄႉ။ ၵေႃႉလႂ်ၵေႃႉၼၼ်ႉၵေႃႈ ဢၼ်ဝႃႈဢမ်ႇၸဵပ်းၼႆႉ ဢမ်ႇမီးၵေႃႉလူးၼႆႉ။ မိူၼ်ႁဝ်းထၢမ်တြႃး မိူဝ်ႈပူၼ်ႉမႃး 4 ဝၼ်းၼၼ်ႉ ပေႃးထၢမ်ၵႂႃႇ ႁၼ်သင် ႁၼ်ၸဵပ်း ၸဵပ်းၼၼ်ႉၼႃႇ ပဵၼ်တုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ မိူဝ်ႈၵူႈပွၵ်ႈၼႆႉ ႁဝ်းသမ်ႉၵူဝ်မၼ်းၼေႃႈ၊ ၵူဝ်ၸဵပ်း ၵူဝ်ၵူၼ်ႉ ၵူဝ်ၶိုၼ်ႈၼႃႇ ဢဝ်ၸႂ်ႁဝ်းဝႃႈၼႃႇ။ ပေႃးႁဝ်းၼင်ႈမိူဝ်ႈဢမ်ႇပႆႇၸဵပ်းတႄႉၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ပေႃးၸဵပ်းမႃး ၶႂ်ႈၽိုၼ်ႉ ၶႂ်ႈၼိုင်တိၵ်းတိၵ်းၼႃႇ။ ဢၼ်ၼႆႉ ႁဝ်းသမ်ႉမႃးသွၼ်ၵၼ်ဝႃႈ ၶွင်လီၼႆႉ မၼ်းမီးတီႈၸဵပ်း၊ ၶွင်လီၼႆႉ မၼ်းမီးတီႈတုၵ်ႉၶ။ ပေႃးႁဝ်းၽၢၼ်ႇမၼ်းလႆႈၼႆ ပေႃးႁဝ်းယိူၼ်ႉမၼ်းလႆႈၼႆၵေႃႈ ႁဝ်းတေသုၶ ႁဝ်းတေၵတ်းယဵၼ်။ ၵွပ်ႈပိူဝ်ႈၼၼ် ၼႂ်းတၢၼ်ႇႁဝ်းတေၶၢမ်ႇမၼ်းလႆႈၼၼ်ႉၼႆၵေႃႈ ပေႃးႁဝ်းဢမ်ႇႁူႉလွင်ႈမၼ်းလႃးလႃးၼႆၵေႃႈ ပိူဝ်ႈဝႃႈ ၽိင်ႈထုင်းၶွင်ႁဝ်းၼႆႉ မၼ်းတိုၼ်းပၢႆႈမၼ်းယူႇသေႇသေႇၼႃႇ။ ႁဝ်းယူႇႁေႃယူႇႁိူၼ်းၵေႃႈ ၵၢင်ၼႂ်ၸဝ်ႉမႃးၼႆႉ တွင်ႉၵႅၼ်ႇ ၶႂ်ႈယဵဝ်ႈ ၶႂ်ႈၽၢႆႈဝၵ်း ၽၢႆႈဝဝ် ၽၢႆႈၼၵ်းၼႆႉၼႃႇ။ ပေႃးဢမ်ႇလႆႈၽၢႆႈၵေႃႈ မၼ်းတုၵ်ႉၶၼႃႇလူး။ မၢင်ပွၵ်ႈ ပေႃးဢမ်ႇတၼ်းထိုင် ပေႃးဢွၵ်ႇၸွမ်းတၢင်းၵေႃႈမီးၼႃႇ။ ႁဝ်းၵေႃႈဢမ်ႇႁူႉဝႃႈ မၼ်းပဵၼ်တုၵ်ႉၶ။ ၵမ်းၼႆႉ ႁဝ်းမႃးႁူႉလွင်ႈတၢင်းတုၵ်ႉၶယဝ်ႉၼႆၵေႃႈ ပေႃးႁဝ်းဝၢႆႇသၢႆပွၵ်ႈၵႂႃႇ တၢင်းႁေႃတၢင်းႁိူၼ်းၵေႃႈ ႁဝ်းဢဝ်ပဵၼ်တြႃးလႆႈၼင်ႇၵဝ်ႇ။ ႁဝ်းဝႃႈ တိုၼ်ႇၵၢင်ၼႂ်ၸဝ်ႉမႃးၼႆ ပေႃးၶႂ်ႈယဵဝ်ႈ ၶႂ်ႈၽၢႆႈဝဝ်ၽၢႆႈၼၵ်းမႃးၼႆၵေႃႈ မိူဝ်ႈၶႂ်ႈၽၢႆႈၼႆႉ မၼ်းပဵၼ်တုၵ်ႉၶၼႃႇ။ ပေႃးႁဝ်းၽၢႆႈၵႂႃႇယဝ်ႉၼႆၵေႃႈ သႃႇၵႂႃႇ။ မိူၼ်ၵၢင်ၶမ်ႈၵၢင်ၶိုၼ်းၼႆႉ ပေႃးႁဝ်းၼွၼ်းဝႆႉ ၼွၼ်းတၢၵ်ႇငၢႆႁႃႉသင် ၼွၼ်းသၵႅင်းၶႃၶႂႃသင် ၼွၼ်းသၵႅင်းသၢႆႉႁႃႉသင်ၼႆႉ ပေႃးၼွၼ်းၵႂႃႇ မၼ်းၵူၼ်ႉမၼ်းၶိုၼ်ႈမႃးၼႃႇ။ ၵူၼ်ႉၶိုၼ်ႈၼၼ်ႉၵေႃႈ ပဵၼ်တုၵ်ႉၶ သမ်ႉတေလႆႈပၢႆႈပၼ်မၼ်း ဝိတ်းၵႂႃႇတၢင်းသၢႆႉ။ ၼွၼ်းၵႂႃႇၵမ်းၼိုင်ႈ သမ်ႉပဵၼ်တုၵ်ႉၶထႅင်ႈ သမ်ႉဝိတ်းမႃးတၢင်းၶႂႃ။ မၢင်ပွၵ်ႈ တိုင်းၶိုၼ်း တိုင်းၶိုၼ်းၼၼ်ႉ ၵုမ်ႇၵႂႃႇၽိုၼ်ႉၵႂႃႇၽိုၼ်ႉမႃးၼၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈႁဝ်းၵေႃႈဢမ်ႇႁူႉ ၵမ်းၼႆႉ ပေႃးမႃးႁဵတ်းၵၢၼ်တြႃးယဝ်ႉ လွင်ႈဢၼ်တီႈႁဝ်းၼွၼ်းၵေႃႈ ယင်းဢဝ်ပဵၼ်တြႃးလႆႈၼင်ႇၵဝ်ႇ။ ဢေႃႈ ၶၼ်ႇထႃႇၼႆႉၵေႃႈ ဢၼ်ဝႃႈၵွင်ၼၵ်းလူင် ၵွင်တုၵ်ႉၶလူင်ၼႆႉ ပဵၼ်ဢၼ်ၼႆႉၼေႃႈ ၼႆ။ ၵၢင်ၶိုၼ်းမႃးၼႆႉ ပေႃးၼွၼ်းတၢၵ်ႇငၢႆဝႆႉ မၼ်းၵူၼ်ႉၶိုၼ်ႈမႃး မၼ်းယူႇယၢပ်ႇၼႃႇ ႁဝ်းၵေႃႈ ၵႃႈလႆႈၽိုၼ်ႉသၢႆႉပၼ်။ ပေႃးၽိုၼ်ႉသၢႆႉပၼ်ၼႆ ယူႇယူႇႁိုင်မႃးၼႆႉၵေႃႈ သမ်ႉပူၼ်ႉၶိုၼ်ႈမႃး ၵႃႈတေလႆႈၽိုၼ်ႉသၢႆႉ ၽိုၼ်ႉၶႂႃပၼ်မၼ်းတိၵ်းတိၵ်းၼႃႇ။ ဢေႃႈ ဢၼ်ၼႆႉ ၵွင်ၶၼ်ႇထႃႇလူင်တုၵ်ႉၶၼႆႉ ပဵၼ်ဢၼ်ၼႆႉၼေႃႈ ၼႆ။ ၼႆႉၵေႃႈ ႁဝ်းဢဝ်ႁဵတ်းၵၢၼ်တြႃးၵေႃႈလႆႈ။ ထိုင်ၶိင်ႇၶႃႈၶၢဝ်းယၢမ်း ၽၢႆႇၼၵ်းၽၢႆႇမဝ် ဢမ်ႇၽၢႆႇၵေႃႈပဵၼ်တုၵ်ႉၶ၊ ပေႃးၽၢႆႇၵေႃႈ တေႃႇတႄႉသႃႇၵမ်းၼိုင်ႈ၊ ၵမ်းပေႃးၼွၼ်းၵေႃႈ ၵမ်းၼိုင်ႈ ပေႃးၶႂ်ႈၽၢႆႇထႅင်ႈယဝ်ႉဢႃႈ ၼႆႉၵေႃႈပဵၼ်တုၵ်ႉၶတိၵ်းတိၵ်းၼႃႇ။ ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈလူး ၼႆ။ ၵိၼ်တၢင်းၼိူဝ်ၵေႃႈ လူင်းတၢင်းတႂ်ႈ၊ ၵိၼ်ၼမ်ၵေႃႈ လူင်းၼမ်။ ပေႃးဢမ်ႇၵိၼ်လႃးလႃးၵေႃႈ သမ်ႉဢမ်ႇမီးႁႅင်း။ ၼႆႉၵေႃႈ ႁဝ်းဢဝ်မၢတ်ႈမၢႆပဵၼ်တြႃးၼင်ႇၵဝ်ႇ။ ထိုင်တီႈၵၢင်ၼႂ်ၸဝ်ႉမႃးၼႆ တွင်ႉမႆႈၶႂ်ႈယၢၵ်ႇၶဝ်ႈ၊ တွင်ႉမႆႈၶႂ်ႈယၢၵ်ႇၶဝ်ႈၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢႃႈ။ ဢၼ်ၼႆႉၵေႃႈ ႁဝ်းဢဝ်ပဵၼ်ၵၢၼ်တြႃးလႆႈ။ ႁဝ်းၼင်ႈယူႇလႄႈသင် ၼင်ႈႁိုင်ၼႃႇၵေႃႈ တုၵ်ႉၶ၊ ပႆၵႂႃႇပႆမႃးၼႆႉၵေႃႈ သမ်ႉၵူၼ်ႉၵေႃႈ တုၵ်ႉၶၼင်ႇၵဝ်ႇ၊ ၵုမ်ႇၵႂႃႇၸုၵ်းယူႇၵူၺ်းၼႆႉၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ ဢၼ်ႁဝ်းလႆႈမႃးၽိုၵ်းၵျၢင်ႉတိုဝ်းၵမ်ၼၼ်ႉ သင်ဝႃႈႁဝ်း ပေႃးၵႂႃႇယူႇတီႈႁေႃတီႈႁိူၼ်းႁဝ်းၼႆႉၵေႃႈ ႁဝ်းၵေႃႈဢဝ်ၵျၢင်ႉတိုဝ်းၵမ်လႆႈ။ ႁဝ်းယူႇတီႈဝတ်ႉၼႆႉ မိူဝ်ႈဢၼ်ႁဝ်းဢမ်ႇၼင်ႈတြႃးၼႆႉၵေႃႈ ၵၢင်ၶိုၼ်းမႃး ႁဝ်းၵေႃႈဢဝ်ပဵၼ်ၵၢၼ်တြႃးလႆႈၼင်ႇၵဝ်ႇ။ ၸင်ႇဝႃႈ ဢၼ်မၼ်းၸႅတ်ႈ ႁိုဝ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်ႈသၢၼ်ၼႆႉ မၼ်းၵေႃႈဢမ်ႇမီးဢၼ်လႂ်ထႅင်ႈယဝ်ႉ။ ၵူႈၵေႃႉၼႆႉ ႁၼ်ၵၼ်ၵူႈၵေႃႉၼႃႇ။ ပေႃးမၼ်းၼင်ႈလပ်းတႃဢဝ်ၵေႃႈ မၼ်းႁၼ်လႆႈလီလီ ႁၼ်လႆႈၸႅင်ႈၸႅင်ႈလႅင်းလႅင်းၼႆႉ မိူဝ်ႈၵူႈပွၵ်ႈၼႆႉ ပေႃးမၼ်းႁႃၵူၼ်ႉႁႃၶိုၼ်ႈမႃးၼႆႉ ႁဝ်းပေႃးၽိုၼ်ႉ ပေႃးၶၢႆႉ ပေႃးယၢႆႈပၼ်မၼ်းယဝ်ႉလူး ႁဝ်းဢမ်ႇႁၼ်တႄႉတႄႉၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းၵၢၼ်ဢၼတ်ႉတ ဢၼ်ဝႃႈၼၼ်ႉ ၽိုၵ်းႁႂ်ႈမၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသင်လႄႈ ႁဝ်းသမ်ႉတေလႆႈမႃးၽိုၵ်းဢၼတ်ႉတ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈတၢင်းလင်ပူၼ်ႉမႃးၼႆႉ မၼ်းပဵၼ်ဢတ်ႉတတိၵ်းတိၵ်းၼႃႇ။ ၶႃၵူၼ်ႉၶႃၶိုၼ်ႈ ဢႅဝ်ၵူၼ်ႉဢႅဝ်ၶိုၼ်ႈ တွင်ႉၸဵပ်းတွင်ႉၶိုၼ်ႈ ႁူဝ်ၸဵပ်းႁူဝ်ၶိုၼ်ႈ မၼ်းပဵၼ်ဢၼ်ၶိုၼ်ႈဢၼ်ၸဵပ်းယူႇတိၵ်းတိၵ်းလူး။ ႁဵတ်းၸိူင်ႉၵေႃႈလၢႆး ၵိၼ်ၵေႃႈလၢႆး မိပ်ႇၵေႃႈလၢႆး ၼူတ်ႈၵေႃႈလၢႆး မၼ်းၵေႃႈဢမ်ႇႁၢႆ။ ၵမ်းၼႆႉ ႁဝ်းသမ်ႉတေဢမ်ႇၸွမ်းၸႂ်ယဝ်ႉၼႆ မိူဝ်ႈပူၼ်ႉမႃးတႄႉ ႁဝ်းၸွမ်းၸႂ်မၼ်းၼႃႇ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းဢမ်ႇၸွမ်းၸႂ်မၼ်းတူၺ်း မွၵ်ႈ 1 ၼႃႇရီႇလူး၊ ဢမ်ႇၸွမ်းၸႂ်မၼ်းတူၺ်း မွၵ်ႈ 2 ၼႃႇရီႇလူး၊ ၸွင်ႇမၼ်းတေယိူၼ်ႉလႆႈယူႇႁႃႉၼႆ သမ်ႉယိူၼ်ႉလႆႈၼင်ႇၵဝ်ႇ။ ဢေႃႈ ၼမ်ႉတွၼ်းၽွၼ်းလီမၼ်းၼႆႉ ပေႃးယိူၼ်ႉႁဵတ်းလႆႈ ႁဵတ်းတႄႉၵေႃႈ သမ်ႉလႆႈတႄႉယူႇ၊ ယိူၼ်ႉလႆႈတႄႉၵေႃႈ သမ်ႉၽၢၼ်ႇတႄႉယူႇ။ ပေႃးၶၢမ်ႇတႄႉၼႆၵေႃႈ သမ်ႉပူၼ်ႉတႄႉယူႇၼင်ႇၵဝ်ႇလူးၼႆ။ သဵတ်ႈၸႃႇတြႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈ ပေႃးႁဝ်းတေဢဝ်ႁူၼိူဝ်ႉထွမ်ႇလႄႈ ႁဝ်းဢမ်ႇတူဝ်ထူပ်းၼႆၼႆႉ မၼ်းဢမ်ႇပေႃးၸဵမ်းၼၼ်ႉၼႃႇ။ ပိူၼ်ႈဝႃႈ မၢၵ်ႇၽိၵ်ႉၼႆႉ မၼ်းၽဵတ်းၼႆ။ မၢၵ်ႇၽိၵ်ႉမၢင်မဵဝ်း သမ်ႉဢမ်ႇၽဵတ်းၼင်ႇၵဝ်ႇ။ ပေႃးႁဝ်းဢမ်ႇၸိမ်းတူၺ်း ဢမ်ႇၸႂ်ႈဝႃႈ မၢၵ်ႇၽိၵ်ႉတင်းသဵင်ႈၼႆႉ မၼ်းၽဵတ်းမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇဢႃႈ။ မၢၵ်ႇၽိၵ်ႉဢၼ်ဝႃႈၼၼ်ႉ ပေႃးဝႃႈမဵဝ်းၽဵတ်းၼႆႉ မၼ်းတိုၼ်းၽဵတ်းဝႃႈ ဢမ်ႇဝႃႈလဵၵ်ႉဝႃႈယႂ်ႇဝႃႈ။ ပေႃးဝႃႈမၼ်းၽဵတ်းၼႆႉ မၼ်းၵိုင်ႇတၢၼ်ႇဝႃႈ ႁွင်ႉမၢၵ်ႇၽိၵ်ႉဝႃႈ။ ပေႃးပဵၼ်မၢၵ်ႇၽိၵ်ႉၼႆၵေႃႈ မၼ်းလူဝ်ႇၽဵတ်းၼၼ်ႉၼႃႇ။ ၽဵတ်းတႄႉႁႃႉ ဢမ်ႇၽဵတ်းတႄႉႁႃႉၼႆ ႁဝ်းလူဝ်ႇၸိမ်းတူၺ်းၵွၼ်ႇၼႃႇ မၼ်းၽဵတ်းႁႃႉ ဢမ်ႇၽဵတ်း။ ၸင်ႇဝႃႈ သဵတ်ႈၸႃႇတြႃးၼႆႉ မၼ်းမိူၼ်ၵိူဝ်ဝႃႈ။ မိူၼ်ၵိူဝ်ၸိူင်ႉႁိုဝ် ၼမ်ၼမ်ၵေႃႈၸဵမ်းဝႃႈ ဢိတ်းဢိတ်းၵေႃႈၸဵမ်းဝႃႈၼႆ ပေႃးႁဝ်းၸိမ်းတူၺ်းၼႆ ပေႃးလေႃးတႄႉ ႁူႉဝႃႈမၼ်းၸၢင်ၼႃႇ၊ ပေႃးႁဝ်းၸိမ်းတူၺ်း ဢမ်ႇပႆႇလေႃးတႄႉ ၸဵမ်းမူတ်းၼင်ႇၵဝ်ႇ။ မၼ်းၸၢင်ႈၵႂႃႇတႅၵ်ႈၼိူင်းလႆႈ ၼမ်ႉၼၵ်းမၼ်းဝႃႈ။ သဵတ်ႈၸႃႇတြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ဢမ်ႇဝႃႈလဵၵ်ႉ ဢမ်ႇဝႃႈၼုမ်ႇဝႃႈ ဢမ်ႇဝႃႈထဝ်ႈဝႃႈ မၼ်းတိုၼ်းၸဵမ်းမိူၼ်ၵၼ်ဝႃႈ၊ မၼ်းတိုၼ်းၸႅတ်ႈ ၸႅတ်ႈလိူဝ်ဢၼ်ၵိူဝ်ၸဵမ်းၼၼ်ႉၵေႃႈ ဢမ်ႇမီးယဝ်ႉဝႃႈ။ ၸင်ႇဝႃႈ သဵတ်ႈၸႃႇတြႃးၼႆႉ မၼ်းပဵၼ်ဢၼ်ၸႅတ်ႈ မိူၼ်ၼင်ႇၵိူဝ် ဢိတ်းဢိတ်း ႁဝ်းၸိမ်းၵႂႃႇၵေႃႈ မၼ်းၸဵမ်း၊ ၼမ်ၼမ် ၸိမ်းၵႂႃႇၵေႃႈ ၸဵမ်းၼၼ်ႉၼႃႇ၊ မဵဝ်းၵိူဝ်ၵေႃႈ မၼ်းၸဵမ်းၼၼ်ႉၼႃႇ၊ မၼ်းမိူၼ်ၼၼ်ဝႃႈ။ သဵတ်ႈၸႃႇတြႃးၼၼ်ႉ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းတေလႆႈၵႆႉထွမ်ႇမူတ်း ၼႂ်းတုၵ်ႉၶသဵတ်ႈၸႃႇ တီႈၸႃႇတိ ၸရႃႇ ပျႃႇထိ မရၼၼႆႉ တႃႇဢၼ်ႁဝ်းတေပွင်ႇၸႅင်ႈလႅင်းၸႂ်ၼႆႉ ယွမ်းႁပ်ႉလႆႈၼႆႉ တိုၼ်းယွမ်းႁပ်ႉလႆႈ။ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ ထွမ်ႇတၢင်းၶႂႃ ဢွၵ်ႇတၢင်းသၢႆႉ။ တႃႇဢၼ်ႁဝ်းတေၵိူတ်ႇသင်ႇဝေႇၵတြႃးၼႆႉ မၼ်းၶႂ်ႈယၢပ်ႇဝႆႉၼႆဝႃႈ။ ၵႃႈပၢၼ်ႁဝ်းၽွင်းယၢမ်းလဵဝ် ၶႅၼ်းႁၢႆႉ သႃႇသၼႃႇၶဝ်ႈမႃးၶိုင်လိူဝ်လိူဝ်ယဝ်ႉၼႆႉ ၼႆႉ ပေႃးႁဝ်းဢမ်ႇမႃးႁဵတ်း မႃးၵျၢင်ႉ မႃးတိုဝ်းၵမ်တႄႉတႄႉၼႆႉ တၢၼ်ႇႁဝ်းတေယွမ်းႁပ်ႉလႆႈဝႃႈ ပဵၼ်တုၵ်ႉၶတႄႉ ဢမ်ႇၶႂ်ႈယွမ်းႁပ်ႉလႆႈဝႃႈ။ ႁဝ်းၵေႃႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼ်ပျေႃႇ ဢၼ်မူၼ်ႈသိူဝ်း။ ၶၼ်ႇထႃႇႁႃႈပိူင်ၼႆႉ ဢၼ်လီၼႆႉ ၶႂ်ႈႁႂ်ႈၵိုတ်း၊ ဢၼ်ဢမ်ႇလီၼႆႉ ၶႂ်ႈႁႂ်ႈၵႂႃႇ။ ဢၼ်ၼႆႉ ႁဝ်းၵေႃႈၶိုင်ပွင်ၵၢၼ်ဢဝ် ၵူႈၽၢႆႇ ၵူႈပၢႆး ၵူႈၸိူဝ်ႉၵူႈလွင်ႈ။ ၼင်ႇဢၼ်ႁဝ်းၶႂ်ႈၶိုင်ၼၼ်ႉ ၶိုင်ၸိူင်ႉႁိုဝ်ၵေႃႈလႆႈၼႆၵေႃႈ မၼ်းၵေႃႈတိုၼ်းဢမ်ႇမၼ်ႈၵိုမ်းယူႇလီဢႃႈ။ မၼ်းဢမ်ႇမၼ်ႈၵိုမ်းၼမ်ၼႆၵေႃႈ ပေႃးဝႃႈမၼ်းမၼ်ႈၵိုမ်းၵႄႇၼႆၵေႃႈ ယင်းသၵ်ႉသႃႇဢဝ်ဝႃႈ ဢၼ်ႁဝ်းၶိုင်ပွင်ၵၢၼ်ယူႇသေႇသေႇၼႆႉ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉလႆႈဝႃႈ။ ပေႃးတေဢဝ်ဝႃႈ လွင်ႈတၢင်းသမုတယသဵတ်ႈၸႃႇ ၵပ်းၵၢႆႇလူၺ်ႈလွင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ မၼ်းသမ်ႉဢၢပ်ႈမိူၼ်ၼင်ႇၼမ်ဝႆႉဝႃႈ။ ပေႃးဢမ်ႇလေႃးၽ ပေႃးဢမ်ႇႁဵတ်းဢမ်ႇႁႃ တေဢဝ်ငိုၼ်းတီႈလႂ်၊ တေလဵင်ႉသႂ်ႇသူပ်းသႂ်ႇတွင်ႉတီႈလႂ်၊ သမ်ႉတေလူႇတေတၢၼ်းၸိူင်ႉႁိုဝ်၊ ဢၼ်လႂ်ၵေႃႈ သမ်ႉလူဝ်ႇငိုၼ်းလူဝ်ႇတွင်းၼေႃႈ၊ ပေႃးဢမ်ႇမီးလေႃးၽၼႆ ၸွင်ႇတႃႇၼမၼ်းတေၵိူတ်ႇၵေႃႈဢမ်ႇၸႂ်ႈၼႆ။ မၢင်ၽွၵ်ႈ ၶႂ်ႈထဵင်ၵေႃႈ တေလႆႈဝႃႈထဵင်မိူၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ပေႃးတေဝႃႈ ၵပ်းၵၢႆႇလူၺ်ႈလွင်ႈတူဝ်သမုတယသဵတ်ႈၸႃႇၼႆႉ မၼ်းမိူၼ်ၼင်ႇ ဢၼ်ႁၢင်ႈၼမ်ဝႆႉ။ တၢၼ်ႇႁဝ်းတေယွမ်းႁပ်ႉလႆႈၼႆႉ မၼ်းၵေႃႈဢမ်ႇပေႃးၶႂ်ႈမီးၼၼ်ႉၼႃႇ။ ပေႃးႁဝ်းဢမ်ႇမႃးၵျၢင်ႉတိုဝ်းၵမ်တူၺ်း ဢမ်ႇလႆႈမႃးၵျၢင်ႉမႃးႁဵတ်းတူၺ်းၼႆၵေႃႈ ႁဝ်းၵေႃႈတေဢမ်ႇပွင်ႇ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်တူဝ်သမုတယသဵတ်ႈၸႃႇ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ ဢၼ်လႂ်သမ်ႉပဵၼ်သဵၼ်ႈတၢင်း ဢၼ်လႂ်သမ်ႉပဵၼ်ၼိရေႃးထသဵတ်ႈၸႃႇ ဢၼ်လႂ်သမ်ႉပဵၼ်မၵ်ႉၵသဵတ်ႈၸႃႇၼၼ်ႉ ပေႃးႁဝ်းထွမ်ႇလႄႈ ႁဝ်းဢမ်ႇႁဵတ်းၼၼ်ႉ မၼ်းၵေႃႈမိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ မၵ်ႉၵသဵတ်ႈၸႃႇ မၼ်းပဵၼ်သင်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ။ ပေႃးမႃးယေႃးၵႅပ်ႈ မီးသၢမ်တူဝ် ပိၺ်ႇၺႃႇ သီႇလ သမႃႇထိ။ ဢၼ်ၼႆႉ ပေႃးဝႃႈဢဝ်ႁူထွမ်ႇတူၺ်းလၢႆလၢႆၼႆၵေႃႈ ဢသင်မိူၼ်ၼင်ႇယၢပ်ႇၼႃႇဝႃႈ။ ဢူဝ်ႈ တေလႆႈမီးၺၢၼ်ႇၵၼ်လူးၼႆ။ ပေႃးမီးၺၢၼ်ႇၼေႃႈ သမ်ႉတေလႆႈမီးသိၼ်ထႅင်ႈၵွၼ်ႇ။ ပေႃးမီးသိၼ် သမ်ႉဝႃႈတေလႆႈမီးသမႃႇထိၵွၼ်ႇ။ မၼ်းဝႃႈ မၵ်ႉတြႃး ၽူဝ်ႇတြႃးတႄႉ မၼ်းငၢႆႈငၢႆႈယူႇၼႆ။ ပေႃးႁဝ်းထွမ်ႇဢဝ်ၼႆ ဢၢပ်ႈမိူၼ်ၼင်ႇၵႆဝႃႈၵႆဢႃႈ။ တွၼ်ႈၼင်ႇထမ်းၼႆႉ ပေႃးမီး 84,000 ၼႆႉ ဢၼ်ႁဝ်းႁဵၼ်းလိၵ်ႈႁဵၼ်းလၢႆးမႃးၼႆႉ ၸႂ်ႉၶၢဝ်းယၢမ်းပဵၼ်သိပ်းသိပ်းပီၼႆႉ ၵႃႈၸူဝ်ႈတေႁူႉလၢႆးၼႆႉ ဢၼ်ဝႃႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းငၢႆႈငၢႆႈၼႆႉ။ ဢၼ်ဝႃႈၸိူင်ႉၼၼ်ၼႆႉ ၵွပ်ႈပိူဝ်ႈထွမ်ႇၼမ် ၵွပ်ႈပိူဝ်ႈႁဵၼ်းၼမ် ၵူၺ်းၵႃႈဢမ်ႇႁဵတ်းၼမ်ၼၼ်ႉၼႃႇ။ ၵူၼ်းႁဝ်းၵမ်ႈၼမ် သမ်ႉပဵၼ်ၸိူင်ႉၼၼ်ၼေႃႈ။ ထွမ်ႇ ဢေႈၵေႃႈထွမ်ႇယူႇ၊ ဢဝ်ၵေႃႈသမ်ႉဢဝ်ၼမ်ယူႇ၊ ဢၼ်ပၼ်ၵေႃႈသမ်ႉပၼ်ၼမ်တႄႉ၊ ၵူၺ်းၵႃႈဢၼ်ႁဵတ်းသမ်ႉဢမ်ႇပေႃးႁဵတ်းၼၼ်ႉၼႃႇ။ မၼ်းတေၵႂႃႇလိူဝ်သင်လႃႇ။ ဢၼ်ႁဵတ်းဝႆႉသမ်ႉဢမ်ႇမီးလူး၊ ဢၼ်ပၼ်သမ်ႉပၼ်ၼမ်ၼႃႇၼႃႇ။ ၵမ်းလိုၼ်းသုတ်းမႃးၼႆတႄႉၵေႃႈ ၶူဝ်းၼုင်ႈႁဝ်းတေဢမ်ႇမီးၵွၼ်ႇၼႃႇ၊ ၵွပ်ႈပိူဝ်ႈမၼ်းပၼ်ၼမ်လိူဝ်သေဢၼ်ႁဵတ်းၼႃႇ။ ၵမ်ႈၼမ်တႄႉ ပေႃးဢၼ်ႁဝ်းလႆႈထွမ်ႇ လႆႈႁဵၼ်းဢဝ် ၵူၺ်းၵႃႈႁဝ်းဢမ်ႇလႆႈႁဵတ်းၼႆ မၼ်းၸၢင်ႈပဵၼ်ၸိူင်ႉၼၼ်ဝႃႈ။ ဢၢပ်ႈမိူၼ်ၼင်ႇမၼ်းၼမ်ဝႆႉဢႃႈ။ ၸွင်ႇထမ်းၼႆႉ မီးပဵၼ် 84,000 ၼႆလႄႈ ပေႃးႁဝ်းဢမ်ႇႁူႉသဵင်ႈသဵင်ႈၼႆ ၸွင်ႇမၼ်းတေလႆႈၵေႃႈဢမ်ႇၸႂ်ႈ၊ တြႃးၼႆႉ ၶွင်လဵၼ်ႈၵေႃႈဢမ်ႇၸႂ်ႈ၊ ၼိပ်ႉပၢၼ်ႇဢၼ်ဝႃႈၼႆႉ ၸွင်ႇမၼ်းလႆႈငၢႆႈငၢႆႈၵေႃႈဢမ်ႇၸႂ်ႈၼႆ။ ဢၼ်ၼႆႉၵေႃႈ ၸၢင်ႈဝႃႈၵေႃႈတေဝႃႈဢေႃႈ၊ ပေႃးဢမ်ႇႁဵတ်းတႄႉၼႃႇ၊ ပေႃးႁဵတ်းတႄႉ ပိူၼ်ႈၵေႃႈဢမ်ႇဝႃႈ၊ ပေႃးဝႃႈတႄႉၵေႃႈ ဢမ်ႇႁဵတ်း၊ ပေႃးႁဵတ်းတႄႉ ဢမ်ႇဝႃႈ ဢၼ်ဝႃႈၼၼ်ႉၼႃႇ။ ၼိရေႃးထသဵတ်ႈၸႃႇ ဝႃႈၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ဢမ်ႇမီးသင်ဝႃႈ။ ဢၼ်ႁဝ်းယူႇမိူဝ်ႈလဵဝ် ႁဝ်းသမ်ႉၶႂ်ႈမၼ်းမီးလူးၼေႃႈ၊ ဝႃႈလႄႈ ၶႂ်ႈမီးၵူႈလူး။ ၵႂႃႇၼွၼ်းတီႈလႂ်ၵေႃႈ သမ်ႉမီးၵေႃႉ ၶႂ်ႈမီးၵေႃႉၼင်ႇၵဝ်ႇဢႃႈ၊ ယူႇႁိူၼ်းၵေႃႈ ၶႂ်ႈမီးၵေႃႉ၊ ယူႇၵျွင်းၵေႃႈ ၶႂ်ႈမီးၵေႃႉ။ သမ်ႉဝႃႈၼိပ်ႉပၢၼ်ႇၼႆႉ ဢမ်ႇမီးသင်ၼႆ ဢမ်ႇပႆႇၶႂ်ႈၵႂႃႇလႄႈယဝ်ႉ၊ ပေႃးဢမ်ႇမီးသင်လႃးလႃးတႄႉ မၼ်းတေၵႂႃႇၸေႃႇသင် တေၵႂႃႇပျေႃႇသင် ဢီႈသင်ၵေႃႈ သမ်ႉဝႃႈဢမ်ႇမီးဝႃႈ။ ႁူဝ်ၵေႃႈဢမ်ႇမီး ၶႃၵေႃႈဢမ်ႇမီး မိုဝ်းၵေႃႈဢမ်ႇမီး တူဝ်ၵေႃႈဢမ်ႇမီးဝႃႈ ၸႂ်ၵေႃႈဢမ်ႇမီးဝႃႈ လူတ်ႉၵႃးၵေႃႈဢမ်ႇမီးဝႃႈ လုၵ်ႈၵေႃႈဢမ်ႇမီး လၢင်းၵေႃႈဢမ်ႇမီး ႁိူၼ်းၵေႃႈဢမ်ႇမီး မၼ်းတေၵႂႃႇဢဝ်သင်ဢႃႈ ပေႃးပဵၼ်ၼၼ်ၼႆ ၶႂ်ႈဝႃႈၵေႃႈ တေဝႃႈၼင်ႇၵဝ်ႇ။ တီႈတႄႉၵေႃႈ ပိူဝ်ႈမၼ်းမီးယူႇသေ ၼိပ်ႉပၢၼ်ႇၼၼ်ႉ ပေႃးဢမ်ႇမီးၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁေႃးဝႆႉ၊ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၶႂ်ႈၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမျၢတ်ႈၼႃႇ မျၢတ်ႈလွၼ်ႉတွၼ်းၵႄးပိူၼ်ႈ ၼိူဝ်ပိူၼ်ႈၼႃႇလႄႈ ၸွင်ႇတေၶၢမ်ႇယၢပ်ႇ ၶၢမ်ႇၸုၼ်ႉလုၵ်ႈၸုၼ်ႉလၢင်း ၶၢမ်ႇၸုၼ်ႉႁေႃၸုၼ်ႉႁိူၼ်း ၶၢမ်ႇၸုၼ်ႉဢုၵ်ႉၸႃႇယတၼႃႇ ၶၢမ်ႇၸုၼ်ႉတူဝ်ဢင်ႇၵႃႇလၵ်ႉၶၼႃႇ ၶၢမ်ႇၸုၼ်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇမႃးၼႆႉ ၼင်ႇႁိုဝ်လႄႈ ပေႃးတေႁူႉႁၼ်သၽေႃး ယႃႈယႃဢမ်ႇတၢႆ ႁွင်ႉဝႃႈ ယႃႈယႃဢမတ။ ၶႂ်ႈၵေႃႈဢမ်ႇငိူဝ်ႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဝႃႈ မၼ်းမီးတႄႉၼႆလႄႈ ၽြႃးပဵၼ်ၸဝ်ႈ ၵူႈသူႇသူႇၶဝ် ပၸ်ႉၸေႇၵပုတ်ႉထႃႇၶဝ် ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵၶဝ်ၼႆႉ ဢၼ်တီႈၶဝ်ႈသူၼ်မႁႃႇၶမ်းၵႂႃႇၼၼ်ႉ ပေႃးဢမ်ႇၸႂ်ႈၵေႃႈ ပိူၼ်ႈၵေႃႈဢမ်ႇႁႃၼင်ႇၵဝ်ႇ ၶၢမ်ႇယၢပ်ႇႁဵတ်းသင်လႃႇ ပေႃးဝႃႈမၼ်းမီးတႄႉ ၼိပ်ႉပၢၼ်ႇၼၼ်ႉ ၵွပ်ႈပိူဝ်ႈဝႃႈ ပုတ်ႉထသႃႇသၼႃႇႁဝ်းၼႆႉ ယိူင်းဢၢၼ်းဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ဢၼ်ႁဝ်းႁႃမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေယိူင်းဢၢၼ်းတႅမ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ႁဝ်းၵိူတ်ႇပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်းၼႃႇ ႁဝ်းၵေႃႈပဵၼ်ၵူၼ်းၼႃႇ ၽြႃးပဵၼ်ၸဝ်ႈၵေႃႈပဵၼ်ၵူၼ်းဝႆႉၼင်ႇၵဝ်ႇ။ တႄႉၽြႃးပဵၼ်ၸဝ်ႈၵိူတ်ႇမိူင်းၽီလႄႈ ပဵၼ်ၽြႃးယူႇၼႂ်းမိူင်းၽီ ဢမ်ႇၸႂ်ႈလူး။ လႆႈမႃးၵိူတ်ႇၼႂ်းမိူင်းၵူၼ်းသဵင်ႈသဵင်ႈ ၸင်ႇတေပဵၼ်ၽြႃးလႆႈ။ တႃႇတေပဵၼ်ပၸ်ႉၸေႇၵပုတ်ႉထႃႇၼၼ်ႉၼႆၵေႃႈ ပေႃးဢမ်ႇမႃးၵိူတ်ႇမိူင်းၵူၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇဢႃႈ။ တႃႇတေပဵၼ်ဢၵ်ႉၵရသႃႇဝၵ တႃႇတေပဵၼ်မႁႃႇသႃႇဝၵ တႃႇတေပဵၼ်ပၵတိသႃႇဝၵ တႃႇတေပဵၼ်ရႁၼ်းတႃႇၼၼ်ႉၼႆၵေႃႈ ပေႃးဢမ်ႇမႃးမိူင်းၵူၼ်းၼႆၵေႃႈ ဢမ်ႇပဵၼ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇပဵၼ်ၵူၼ်းၼႆႉ ယႃႇပေထၢင်ႇလဵၵ်ႉ ႁဝ်းလူဝ်ႇထၢင်ႇယႂ်ႇတူဝ်ႁဝ်းၼင်ႇၵဝ်ႇ။ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ၊ ပိူၼ်ႈၵျၢင်ႉလႆႈၵေႃႈ ၵဝ်ၵျၢင်ႉလႆႈ၊ ပိူၼ်ႈၵေႃႈမီးမိုဝ်းသွင်ၶွၼ် ၵဝ်ၵေႃႈမီးမိုဝ်းသွင်ၶွၼ်၊ ပိူၼ်ႈၵေႃႈမီးၶႃသွင်ၶွၼ် ၵဝ်ၵေႃႈမီးၶႃသွင်ၶွၼ်ၼင်ႇၵဝ်ႇ၊ ပိူၼ်ႈၵေႃႈမီးႁူဝ် မီးၶႃ မီးမိုဝ်းမိူၼ်ၵဝ်ဢႃႈ၊ ပိူၼ်ႈၵေႃႈယင်းႁဵတ်းလႆႈယူႇ။ ၵဝ်ၵေႃႈလူဝ်ႇႁဵတ်းလႆႈဢႃႈ၊ လူဝ်ႇဝႆႉၸႂ်ၸိူင်ႉၼႆဝႃႈ၊ ယႃႇပေဝႆႉၸႂ်တၢမ်ႇ၊ ယႃႇပေဝႆႉဝႃႈ ဢမ်ႇလႆႈယဝ်ႉ ၸၢတ်ႈၼႆႉတႄႉ တၢင်းလီႁဝ်းၵေႃႈလႆႈႁဵတ်းဝႆႉယဝ်ႉလူး၊ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵွၼ်ႇဢႃႈ၊ ၼိပ်ႉပၢၼ်ႇၼႆႉ ဝၢႆးမႃးၵွႆႈဢဝ်ဢႃႈၼႆ၊ ယႃႇပေၵႂႃႇဝႃႈလႃးလႃးဝႃႈၼၼ်။ ႁဝ်းသမ်ႉၶိုၼ်းမႄးဢထိထၢၼ်ႇမႂ်ႇဝႃႈ၊ ပေႃးႁဝ်းယၢမ်ႈႁဵတ်းသင်ၵေႃႈ ႁဝ်းယႃႇပေဢထိထၢၼ်ႇဝႃႈ ၵိူတ်ႇမႃးၽဝၸၢတ်ႈလႂ် ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈ။ ဢၼ်ၼၼ်ႉၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈၼၼ်ႉ ပေႃးဝႃႈသူးတွင်းမုင်ႈမွင်း ယင်းၶႂ်ႈၵိူတ်ႇယူႇတႄႉ မိူဝ်ႈၵူႈဝႃႈ ဢမ်ႇၸႂ်ႈဝႃႈမျၢတ်ႈဝႃႈ မၼ်းယင်းၶႂ်ႈၵိူတ်ႇယူႇလူး။ ယိူင်းဢၢၼ်းပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ သွၼ်ပုၼ်ႈတႃႇတေယႃႇပေၵိူတ်ႇတင်းၼၼ်ႉၼႃႇ။ ဢၼ်ႁဝ်းသမ်ႉၶႂ်ႈမုင်ႈမွင်းၶႂ်ႈၵိူတ်ႇယူႇၼႆႉ ပွင်ႇဝႃႈႁဝ်းဢမ်ႇၵိုင်ႇတၢၼ်ႇပဵၼ်ၵူၼ်းပုတ်ႉထဝႃႈ၊ ႁဝ်းဢမ်ႇၵိုင်ႇတၢၼ်ႇပဵၼ်လုၵ်ႈႁၵ်ႉၽြႃးဝႃႈ။ ၵွပ်ႈပိူဝ်ႈၼၼ်ၼႃႇ တီႈၵေႇသုတ်းမၼ်းၼႆႉၵေႃႈ ႁဝ်းလူဝ်ႇပိၼ်ႇလွင်ႈတၢင်းၶတ်းၸႂ်ႁဝ်း ပိၼ်ႇလွင်ႈတၢင်းဢထိထၢၼ်ႇမႂ်ႇဝႃႈ။ ႁႂ်ႈလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶဝႃႈ၊ ႁႂ်ႈလႆႈထိုင်ၼိပ်ႉပၢၼ်ႇတီႈၵတ်းယဵၼ်ဝႃႈ။ မုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈသင်ဢႃႈ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းသူးတွင်းၼၼ်ႉၼႆႉတႄႉၵေႃႈ ယွၼ်းဢဝ်လၢႆလၢႆ ဢမ်ႇလႆႈၼင်ႇၵဝ်ႇ၊ တေလႆႈႁဵတ်းဢဝ်ဢႃႈ။ မိူဝ်ႈၼၼ်ႉၼႃႇ ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ပဵၼ်ႁိုဝ်မႃးၵေႃႈယဝ်ႉယႃႇ၊ တုၵ်ႉၶၼႆႉ မၼ်းၶႂ်ႈမႃးၼမ်ၵႃႈႁိုဝ်မႃး မႃးသဵင်ႈသဵင်ႈၵေႃႈ ၶႅၼ်းလီ။ ၵဝ်တေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်၊ ၵဝ်တိုၼ်းတေဢမ်ႇဢဵၼ်းဢၢၼ်းသူးမိူဝ်းလႃးလႃး၊ ပဵၼ်ႁိုဝ်ၵေႃႈယဝ်ႉ မၼ်းတေမႃးမွၵ်ႈၵႃႈႁိုဝ် မႃးတူၺ်းသဵင်ႈသဵင်ႈလူးၼႆ ဝႆႉၸႂ်ႁတ်းႁတ်းၸိူင်ႉၼႆလႄႈ ဝၢင်းပဵၼ်ဢၼတ်ႉတတိၵ်းတိၵ်းၼႆတႄႉၵေႃႈ မၼ်းတေၵႂႃႇၶၢမ်ႇလႆႈဝႃႈ၊ မၼ်းတိုၼ်းၵွႆၵမ်းလႂ်ၵမ်းၼၼ်ႉၵမ်းလဵဝ်ဝႃႈ။ ဢၼ်မၼ်းၶၢမ်ႇလႆႈၼၼ်ႉၼႆႉ ႁဝ်းသမ်ႉၵူဝ်ၼၼ်ႉၼႃႇ။ ဢလူဝ်း ၸဵပ်းၼႆႉ ဢမ်ႇမေႃႁၢႆႁိုဝ်ပွၵ်ႈ၊ တုၵ်ႉၶၼႆႉ တူၺ်း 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 ၵႂႃႇႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ မၼ်းတေႁၢႆတႄႉႁႃႉၼႆ။ ႁဵတ်းၵႂႃႇႁဵတ်းမႃးၼႆႉ လွင်ႈတၢင်းႁၼ်ၽိတ်းၼႆႉ မၼ်းတေႁၼ်ပေႃႇမႃးဢဝ်တိၵ်းတိၵ်းၵၼ်ၼႃႇ။ တုၵ်ႉၶၼႆႉ မၼ်းမႃးဢဝ်တိၵ်းတိၵ်းၼႆႉ ၸွင်ႇမၼ်းတေႁၢႆတႄႉ၊ ၸဵပ်းၼႆႉ မႃးဢဝ်တိၵ်းတိၵ်းၼႆႉ ၸွင်ႇမၼ်းတေႁၢႆတႄႉ။ ၼိပ်ႉပၢၼ်ႇၼႃႇ ဝႃႈၼႆ ပိူၼ်ႈလႅၼ်ႁဝ်းၵေႃႈယဝ်ႉ၊ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၵေႃႈ တႃႇၵႂႃႇယူႇမိူင်းၽီၼႆႉ ၶႅၼ်းယဝ်ႉ၊ ၼိပ်ႉပၢၼ်ႇၼႆႉ ဢဝ်ဝႆႉထႃႈၵွၼ်ႇၼႃႇၼႆ။ ယႃႇပေယွၼ်ႇယၢၼ်းဝႃႈ လွင်ႈတၢင်းၶတ်းၸႂ်မဵဝ်းၼၼ်ႉၼႃႇ။ ယႃႇပေယွၼ်ႇယၢၼ်း လွင်ႈတၢင်းၶတ်းၸႂ်ႁဝ်း။ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈဢႃႈ။ ပိူၼ်ႈၵျၢင်ႉလႆႈၵေႃႈ ႁဝ်းၵျၢင်ႉလႆႈဢႃႈ။ ပိူၼ်ႈၵေႃႈပဵၼ်ၵူၼ်းမိူၼ်ႁဝ်း ၵိၼ်ၶဝ်ႈမိူၼ်ႁဝ်းၵူၺ်းၼင်ႇၵဝ်ႇ။ ဢၼ်ပိူၼ်ႈလႆႈတြႃးၵႂႃႇၼၼ်ႉ ႁဝ်းၵေႃႈသမ်ႉၵိၼ်ၶဝ်ႈမိူၼ်ၵၼ်ၵူၺ်းၼင်ႇၵဝ်ႇ။ မီးသွင်တိၼ် မီးသွင်မိုဝ်း မီးႁူဝ် မီးၶႃ မီးမိုဝ်း မိူၼ်ၵၼ်ၵူၺ်းၼင်ႇၵဝ်ႇ။ ပိူၼ်ႈၵေႃႈဢမ်ႇပိူင်ႈႁဝ်း ႁဝ်းၵေႃႈဢမ်ႇပိူင်ႈပိူၼ်ႈ။ ပိူၼ်ႈၵေႃႈမီးၸဵပ်း ႁဝ်းၵေႃႈမီးၸဵပ်း။ ပိူၼ်ႈၵေႃႈမီးတုၵ်ႉၶ ႁဝ်းၵေႃႈမီးတုၵ်ႉၶ။ ႁဝ်းတေၵႂႃႇၵၢၼ်ႉပိူၼ်ႈႁဵတ်းသင်ၼႃႇ။ ႁဝ်းလူဝ်ႇပၼ်ႁႅင်းတူဝ်ႁႅင်းၸႂ်ႁဝ်း။ ဢၼ်ဢမ်ႇႁဵတ်းလႆႈၼႆႉ မၼ်းတိုၼ်းဢမ်ႇမီး လူဝ်ႇဝႆႉၸႂ်ၸိူင်ႉၼႆ။ ပဵၼ်ႁိုဝ်မႃးၵေႃႈယဝ်ႉ ၼႂ်းၵၢင်ၵႄႈတီႈဢၼ်ၵဝ်ယၢင်ႈတၢင်းၵႂႃႇၼိပ်ႉပၢၼ်ႇၼၼ်ႉ မၼ်းၶႂ်ႈမီးဢၼ်ယႃႉဢၼ်ၵဝ်းၸိူင်ႉႁိုဝ်ၼႆ ၵဝ်ဢမ်ႇၵိုတ်း ၵဝ်တေၵႂႃႇတိၵ်းတိၵ်း ၼႃႈတီႈၵဝ်တႄႉ။ သွင်ၵေႃႈႁႂ်ႈမၼ်းလႆႈသွင်၊ သၢမ်ၵေႃႈႁႂ်ႈမၼ်းလႆႈသၢမ်၊ သီႇၵေႃႈႁႂ်ႈမၼ်းလႆႈသီႇ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ မၼ်းဢမ်ႇၶၢမ်ႇလႆႈၼင်ႇၵဝ်ႇဢႃႈ။ မၼ်းတိုၼ်းႁွတ်ႈၸွတ်ႇထိုင် မၼ်းတိုၼ်းထိုင်တီႈထိုင်တၢင်း တိၵ်းတိၵ်းၵူၺ်းၼင်ႇၵဝ်ႇဢႃႈ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်း မိူဝ်ႈလူႇငဝ်ႈပိုင်းမၼ်းတႄႉ ၵူၼ်းႁေႃးမၼ်းတႄႉၵေႃႈ မိူဝ်ႈဢမ်ႇပႆႇယၢမ်ႈႁဵတ်းၵေႃႈ လိူဝ်ၸႂ် မိူၼ်တၵႃႇႁဝ်းၶဝ်ၼႆႉ ၼင်ႇၵဝ်ႇ ႁဝ်းဢမ်ႇပႆႇယၢမ်ႈႁူႉဢီႈပွၵ်ႈၼႃႇ။ ၵူႈပွၵ်ႈလႄႈ ႁဝ်းၼင်ႈ ယၢမ်ႈၼင်ႈ 1 ၸူဝ်ႈမူင်း ၸိူင်ႉၼႆၵူၺ်းၼႆႉ ဢၼ်လႂ်ပဵၼ်သမထၵေႃႈဢမ်ႇႁူႉ၊ ဢၼ်လႂ်ပဵၼ်ဝိပသ်သၼႃႇၵေႃႈဢမ်ႇႁူႉ၊ ဢမ်ႇႁူႉသင်ဢႃႈ။ ၼင်ႈၵႂႃႇ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် တိၵ်းတိၵ်းၼၼ်ႉၼႃႇ။ ၵူၼ်းၵေႃႈ ႁႅင်းၶိုၼ်ႈ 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 တိၵ်းတိၵ်း။ 1 ၸူဝ်ႈမူင်းတႄႉၵေႃႈ ၶႂ်ႈ 1 ၸူဝ်ႈမူင်းတႄႉၵေႃႈ တေႃႇတႄႉၶၢမ်ႇလႆႈယူႇ။ ပေႃးပၢႆၵႂႃႇ 1 ၸူဝ်ႈမူင်းပၢႆ 1 ၸူဝ်ႈမူင်းၶိုင်ႈ 2 ၸူဝ်ႈမူင်းမႃး ၶႂ်ႈတၢႆၼင်ႇၵဝ်ႇ။ မၼ်းလိူဝ်ၸႂ်ၼႃႇ။ ၵူၺ်းၵႃႈ ပေႃးႁဵတ်းႁဵတ်းၵႂႃႇတိၵ်းတိၵ်းၵေႃႈ ၵူၺ်းၵႃႈ ဢၼ်မၼ်းၸၢင်ႈယႃႉၸၢင်ႈၵဝ်းၼႆႉ ဢတ်ႉတတၢင်းၼွၵ်ႈဝႃႈ။ ၵမ်းၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈသင်ၼႆႉ ဢၼ်ၼႆႉ ယႃႇပေမၼ်းမီးလႃးလႃးဝႃႈ။ ဢၼ်ၵူၼ်းႁေႃးမၼ်းၼႆႉၵေႃႈ ယၢမ်ႈတူဝ်ထူပ်းမႃးၼၼ်ႉၼႃႇ။ ပေႃးႁဵတ်းၵၢၼ်တြႃးၼႆႉ သင်တင်ႈတႄႇမိူဝ်ႈဢၼ်ႁဝ်းယၢမ်ႈၵႂႃႇဢဝ်သိၼ် မိူဝ်ႈတိုၵ်ႉပဵၼ်ၵူၼ်းႁိူၼ်း ပဵၼ်ပေႃႈၶၢဝ်ၼၼ်ႉ ႁဝ်းယၢမ်ႈဢဝ်သိၼ် ၼႆၵေႃႈ ဢမ်ႇၶုၵ်းၸႂ်လႆႈသင်ဢႃႈ။ လွင်ႈႁေႃလွင်ႈႁိူၼ်းၼႆႉ ဢဝ်ဝၢင်းဝႆႉၵမ်းၼိုင်ႈၵွၼ်ႇဢႃႈ၊ ၽႂ်ၶႂ်ႈတၢႆ ပွႆႇမၼ်းတၢႆဝႆႉၸႂ်ၸိူင်ႉၼႆဢႃႈ။ တွၼ်ႈႁဝ်းယၢမ်ႈၵႂႃႇဢဝ်သိၼ်ပႅတ်ႇ တီႈထမ်ႈၼၼ်ႉ တီႈထမ်ႈၽႃႁိူဝ်းၼၼ်ႉ ႁဝ်းၵေႃႈ ဢထိထၢၼ်ႇၸိူင်ႉၼၼ်ၼႃႇ ၼႂ်းၶၢဝ်းတၢင်း 3 ပီဢႃႈ။ ပေႃးၼွၼ်းၵေႃႈ ၼွၼ်းမိူဝ်ႈဝၼ်း 14 15 ထိုင် 1 ၶမ်ႈၼႆႉ ပွၵ်ႈမႃး၊ မၢင်ပွၵ်ႈၵေႃႈ ၼွၼ်း 7 ၶမ်ႈ 8 ၶမ်ႈ။ ႁဝ်းဝႃႈ ဝၼ်းသိၼ်ဢွၼ်ႇသိၼ်လူင်ၼႆႉ ၼႂ်းၶၢဝ်းတၢင်းၼႆႉ တိုၼ်းယွမ်းၸုၼ်ႉၵမ်းလဵဝ်ဢႃႈ။ ၽႂ်ၶႂ်ႈပဵၼ်သင်ၵေႃႈ ပွႆႇမၼ်းပဵၼ်၊ ၽႂ်ၶႂ်ႈတၢႆ ပွႆႇမၼ်းတၢႆၵွၼ်ႇၼႃႇ။ သိၼ်ၼႆႉ ႁဝ်းတေဢမ်ႇယွမ်းလူႉၼႆႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ ယင်းပႆႇႁူႉၼႃႇ ဝိပသ်သၼႃႇပဵၼ်ႁိုဝ် သမထပဵၼ်ႁိုဝ်။ ၵူၺ်းၵႃႈ ၵတိသဵတ်ႈၸႃႇၼိူဝ်ႁဝ်းၼႆႉ ႁဝ်းဢမ်ႇမီးဢႃႈ။ မၼ်းၵဵဝ်ႇၶွင်ႈသင်ၼၼ်ႉၼႃႇ တွၼ်ႈၼင်ႇသိၼ်ပႅတ်ႇၵူၺ်းၵေႃႈ မၼ်းၵဵဝ်ႇၶွင်ႈၵပ်းႁေႃၵပ်းႁိူၼ်း ၵဵဝ်ႇၶွင်ႈၵပ်းလုၵ်ႈၵပ်းလၢၼ် ၵဵဝ်ႇၶွင်ႈၵပ်းဢုတ်ႉၸႃႇၶူဝ်းၶွင် ၵဵဝ်ႇၶွင်ႈ ယၢင်ႇၵပ်းလုၵ်ႈၵပ်းမေးၼႃႇ။ ပွင်ႇဝႃႈ ႁဝ်းၸုၼ်ႉၽႃႈဝၢင်းဝႆႉဢႃႈ ၼႂ်းၶၢဝ်းတၢင်းၼႃႇ ႁဝ်းမီးသိၼ်ၼႆႉ ၸင်ႇဝႃႈ ႁဝ်းမႃးဢဝ်သိၼ်ၵၼ် ဢပျမ်ႇမၸရိယႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼၼ်ႉ ပွင်ႇဝႃႈ ႁဝ်းဢမ်ႇမီးၽူဝ်မီးမေးၼႃႇ ဢပျမ်ႇမၸရိယႃႇၼၼ်ႉ။ ဢၼ်ၼႆႉၵေႃႈ ပေႃးဝၢင်းဢတ်ႉတတၢင်းၼွၵ်ႈလႆႈၼႆၼႆႉ ႁဝ်းလူဝ်ႇတေႃႇသူႈဢတ်ႉတတၢင်းၼႂ်း လူဝ်ႇႁတ်းၸုၼ်ႉတူဝ်ႁဝ်းၵူၺ်းၼႃႇ။ ၵေႃႈမီးၸႂ်ယူႇ ပေႃးၼင်ႈယဝ်ႉၼႆႉ မိူဝ်ႈႁူဝ်လူႇတႄႉ ဢၢၵ်ႈမိူၼ်ၼင်ႇ မၼ်းၼင်ႈတၢင်းၼႃႈပိူၼ်ႈဝႆႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ပေႃးၼင်ႈၵႂႃႇၼင်ႈမႃး မၼ်းၸဵပ်း ၸဵပ်းၶိုၼ်ႈ ၸဵပ်းၶိုၼ်ႈၼႆႉ ဢမ်ႇၶႂ်ႈၶၢမ်ႇလႆႈလူး။ ပေႃးတေၼင်ႈတၢင်းၼႃႈ ဢမ်ႇၶႂ်ႈႁတ်းၼၼ်ႉၼႃႇ။ ၵႂႃႇလၵ်ႉ ပေႃးၼၼ်ၼႆႉၵေႃႈ တေလၵ်ႉယူႇတၢင်းလင်ၼႆႉလီၵႂႃႇ၊ တၢင်းၼႃႈတႄႉ ဢမ်ႇပေႃးၶႂ်ႈႁတ်းဢႃႈ ၼႆ။ မိူၼ်တၵႃႇႁဝ်းၶဝ်ၸိူဝ်းၼႆႉ ၼင်ႇၵဝ်ႇ ႁဝ်းၵေႃႈ ဢမ်ႇပႆႇယၢမ်ႈႁူႉယၢမ်ႈၽိုၵ်းတႄႉလူး။ တၢင်းၼႆႉသမ်ႉ ၶိုၼ်းဝူၼ်ႉဝႃႈ မၼ်းပဵၼ်လႆႈ ပေႃးၸိူင်ႉၼႆတႄႉ ယိင်ႈၵဝ်ၵူဝ်ၼႆႉ ၵဝ်ၶႂ်ႈလူဝ်ႇၶတ်းမၼ်းၼၼ်ႉၼႆႉ ၵဝ်ၸွမ်းၸႂ်မၼ်းမႃးသေႇသေႇၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မႃးၼင်ႈဢႃႈ မႃးၼင်ႈတၢင်းၼႃႈ တိုၼ်းဢမ်ႇယွၼ်ႇယၢၼ်း တိုၼ်းဢမ်ႇၵႂႃႇပၢႆႈယူႇၵႆၵႆ ပဵၼ်ႁိုဝ်ၵေႃႈယဝ်ႉဢႃႈ။ တၢင်းၼႃႈၵေႃႈမီးၽြႃး တၢင်းသၢႆႉတၢင်းၶႂႃၵေႃႈမီးၵူၼ်းႁိမ်းၵဝ် တၢင်းလင်ၵေႃႈမီးၵူၼ်းႁိမ်းၵဝ် ပေႃးၵဝ်တေၼိုင် ၵဝ်တေၶၢႆႉၼႆႉ ၵဝ်တေဢၢႆပိူၼ်ႈဢႃႈ ဢူတ်းလိပ်းဢူတ်းလႅင်ဢဝ်ဢႃႈ။ ၵူၺ်းၵႃႈ မၼ်းလီၸိူင်ႉႁိုဝ်ၼႆ ၵွပ်ႈပိူဝ်ႈ ဢတ်ႉတတၢင်းၼွၵ်ႈၼႆႉ မၼ်းဝၢင်းလႆႈၼႃႇ မၼ်းၵႂႃႇဝူၼ်ႉယဝ်ႉဢႃႈ မၼ်းၵႂႃႇၶုၵ်းၸႂ်လႆႈၽႂ်ဢႃႈ လိူဝ်သေလူဝ်ႇတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇၵူၺ်းဢႃႈ။ ၵမ်းၼႆႉယူႇ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ယႂ်ႇၶိုၼ်ႈ ၵွပ်ႈပိူဝ်ႈဝႃႈ ဢၼုလေႃးမၺၢၼ်ႇၼၼ်ႉ ၸႂ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၵိူတ်ႇၶိုၼ်ႈမႃး တင်းတူဝ်တင်းၸႂ်ၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼင်ႇပိူၼ်ႈဢဝ်ၼမ်ႉထွင်ႈလူင်းၵႂႃႇသဵင်ႈသဵင်ႈဢႃႈ။ ပိူၼ်ႈႁွင်ႉဝေႇတၼႃႇ ဢၼ်လူင်ၼႆႉ မၼ်းလူႉပႅတ်ႈဢႃႈ မၼ်းဢမ်ႇၸႂ်ႈလူႉဢိတ်းလူႉဢွတ်းၼင်ႇၵဝ်ႇ။ တီႈဢၼ်တူဝ်ၵူၼ်းႁေႃးမၼ်း ယၢမ်ႈလႆႈထူပ်းမႃးၼၼ်ႉၼႃႇ ပေႃးလူႉႁၢႆၵႂႃႇၸိူင်ႉၼၼ်ၼႆႉ ၸႂ်ၼႆႉၸူမ်းၼႃႇ။ ၵူၺ်းၵႃႈ ၸႂ်ၼႆႉဢမ်ႇပိူင်ႈ ၸႂ်တိုၵ်ႉမိူၼ်ၵဝ်ႇ။ ၵူၺ်းၵႃႈ ဝေႇတၼႃႇ ဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼၼ်ႉ လီဢၢမ်းၼႃႇ။ မၼ်းၵေႃႈ ယိူၼ်ႉတႄႉၵေႃႈ သမ်ႉႁၢႆတႄႉၼေႃႈ ပႄႉလီဢၢမ်းၼႃႇ။ ၸႂ်သထႃႇၼိူဝ် ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ သထႃႇၼိူဝ်သြႃႇသုမႃးၼႆႉ ပေႃႇၵိူတ်ႇၶိုၼ်ႈမႃးၵမ်းလဵဝ်။ ၶႂ်ႈႁဵတ်းတိၵ်းတိၵ်းဢႃႈ တြႃးၵမ်းၼႆႉ ပေႃးမၼ်းႁၢႆၵႂႃႇ ဢၼ်တႃႇတေမေႃဢုပ်ႇ မေႃဢူဝ်း မေႃလၢတ်ႈၸိူဝ်းၼႆႉတႄႉ ထၢင်ႇသေဢိတ်းဢႃႈ။ မိူၼ်မိူဝ်ႈၵူႈပွၵ်ႈ ဢၼ်ပိူၼ်ႈဝႃႈ ဢၼ်ပဵၼ်ၸဝ်ႈသၢင်ႇၸဝ်ႈၸၢင်းမႂ်ႇၼၼ်ႉၼႃႇ ပေႃးဝႃႈတၵႃႇပိူၼ်ႈမႃးယွၼ်းသိၼ်ၼႆ တွၼ်ႈၼင်ႇတေပၼ် ၼမေႃးတသ်သ ၼႆႉ ယင်းဢမ်ႇပၼ်သုတ်းလႆႈ ဢၼ်ဝႃႈၼၼ်ႉၼႃႇ ၵွပ်ႈပိူဝ်ႈဢၢႆတၵႃႇၼၼ်ႉ။ မိူဝ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းမႂ်ႇမႂ်ႇၼၼ်ႉ ၵမ်ႈၼမ်ၼႆႉ ပဵၼ်ၸိူင်ႉၼၼ်ဝႃႈ။ ဢၼ်ၼႆႉ ၼႂ်းၵၢင်ၵႄႈ ဢၼ်ပိူၼ်ႈမႃးၼင်ႈတြႃးၼႆႉ ႁဝ်းသမ်ႉတေၶႂ်ႈမွၵ်ႇၼႄတူဝ်ထူပ်း ဢၼ်ႁဝ်းလႆႈထူပ်းမႃးၼၼ်ႉ။ မႅၵ်ႉမၼ်းမီးတီႈလႂ် ဢဝ်တူဝ်တၢဝ်းႁႃၵွၼ်ႇၼႃႇ။ ပေႃးတြႃးသုတ်းယဝ်ႉၵေႃႈ ၶႂ်ႈလၢတ်ႈၼႄပိူၼ်ႈၼၼ်ႉ။ မီးလွင်ႈတၢင်းႁတ်းမႃးၵမ်းလဵဝ် ဢၼ်ယၢမ်ႈႁတ်းဢုပ်ႇၵေႃႈ သမ်ႉမေႃဢုပ်ႇမႃး၊ ဢမ်ႇႁတ်းလၢတ်ႈၵေႃႈ ႁတ်း သမ်ႉၸၢင်ႈႁတ်းလၢတ်ႈမႃး။ ဢၼ်တူဝ်ထူပ်းတီႈ ၵူၼ်းႁေႃးမၼ်းလႆႈထူပ်း တူဝ်တႄႉဢဝ်မႃးဝွၵ်ႇၶႆႈၼႄၼၼ်ႉၼႃႇၼေႃႈ။ ပေႃးႁဵတ်းၸိူင်ႉၼႆၵေႃႈ မၼ်းလူႉၵႂႃႇမူတ်းမူတ်းၼႆ မၼ်းဢမ်ႇမီးသင်။ ၵမ်းၼႆႉ ၸႂ်ၼႆႉ ပျေႃႇပျေႃႇမူၼ်ႈမူၼ်ႈၼႃႇ။ ၵူၺ်းၵႃႈ ႁဝ်းလူဝ်ႇလႆႈႁူႉ မိူဝ်ႈမၼ်းလူႉၵႂႃႇၼၼ်ႉၼႆ ၸႂ်မၼ်းပိူင်ႈဢမ်ႇပိူင်ႈ၊ ပေႃးမၼ်းပိူင်ႈ မၼ်းပႆႇၸႂ်ႈတိူဝ်ႉ၊ မၼ်းတိုၵ်ႉပဵၼ်ဝေႇတၼႃႇ၊ မၼ်းတိုၵ်ႉပဵၼ်ယုၵ်ႈႁဵတ်းၵၢၼ်ၵႂႃႇၼင်ႇၵဝ်ႇ၊ မၼ်းပဵၼ်ဝေႇတၼႃႇလူႉၵူၺ်း။ ၵမ်ႈၼမ်ၵူၼ်းၼႆႉ မၼ်းပေႃးလူႉၼႆ ၸႂ်မၼ်းတိတ်းၼမ် ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းဢုတ်ႉၸႃႇၶူဝ်းၶွင် ဢတ်ႉတတၢင်းၼွၵ်ႈမၼ်းၵဝ်းဢႃႈ။ ပေႃးဝႃႈမၼ်းမီးဢတ်ႉတတၢင်းၼွၵ်ႈၵဝ်းယဝ်ႉၼႆၼႆႉ မၼ်းလူဝ်ႇတေႃႇသူႈဢတ်ႉတတၢင်းၼႂ်းတူဝ်လဵဝ်ၵူၺ်း။ ပေႃးမၼ်းႁတ်းယဝ်ႉၵေႃႈ မၼ်းၵေႃႈလူႉ၊ မၼ်းၸႂ်ႈဝႃႈလူႉလႆႈလႆႈတြႃး ဢမ်ႇၸႂ်ႈ။ ပေႃးဝႃႈႁၼ်သၽႃႇဝပဵၼ်လူႉၼႆႉ သမ်ႇမႃႇတိတ်ႉထိၼႆႉ ၸင်ႇတေၵိူတ်ႇၼႃႇ။ ၼႂ်းပုတ်ႉထဝႃႇၸႃႇ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉၵေႃႈမီးလူး။ ပေႃးႁၼ်ပဵၼ်လူႉၼႆႉ သမ်ႇမႃႇတိတ်ႉထိ လွင်ႈတၢင်းႁၼ်ၼႆႉ ၸင်ႇတေၵိူတ်ႇဝႃႈ။ ပေႃးႁၼ်သၽႃႇဝပဵၼ်လူႉၼၼ်ႉ ၵွပ်ႈပိူဝ်ႈၸဵပ်းဝေႇတၼႃႇ ထိုင်ဢူၵ်းထိုင်ၸႂ်မႃးၼႆႉ ယၵ်ႉတေႃႇထိုင်မၼ်းပေႃးလူႉ။ လူႉၼႆႉ သမ်ႉမီးလၢႆလူႉၵွၼ်ႇၼႃႇ။ လူႉဢိတ်းလူႉဢွတ်း ယင်းၶၢင်ႉၼႆႉ မၼ်းပႆႇလူႉတႄႉဝႃႈ။ ပေႃးဝႃႈလူႉၵႂႃႇသဵင်ႈသဵင်ႈၼႆႉ ဢမ်ႇလိူဝ်သေဢိတ်းၼႆႉ ဢၼ်ၼၼ်ႉပွင်ႇဝႃႈ ဝေႇတၼႃႇလူင်ၼႆႉ လူႉတႄႉဝႃႈ။ ပေႃးႁဝ်းႁတ်းၼႆၵေႃႈ မၼ်းတေၸၢင်ႈၶဝ်ႈမႃးတြႃး ၽူဝ်ႇတြႃးၵမ်းလဵဝ်ဢႃႈ။ ၵူၺ်းၵႃႈ ဢၼ်လမ်ႇလွင်ႈၼႆႉၵေႃႈ သမ်ႉတေလႆႈမီးသြႃႇသုမႃး တႃႇတေတွင်ႈထၢမ်ၼင်ႇၵဝ်ႇ။ ပေႃးဝႃႈ ဝၢႆးသေၼၼ်ႉမႃးၼႆၵေႃႈ ၼင်ႈဢႃႈ ၵမ်းၼႆႉ ပေႃးၼင်ႈယဝ်ႉၼႆၵေႃႈ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈ။ ပေႃးမႃးၼင်ႈယဝ်ႉၼႆ တူဝ်ႁဝ်းၵေႃႈႁၼ် ၸႂ်ႁဝ်းသမ်ႉၵႂႃႇယူႇတၢင်းၼိူဝ် ႁဝ်းသမ်ႉႁၼ်ၶိုၼ်းႁဝ်းၼင်ႈ ႁဝ်းသမ်ႉႁၼ်ပိူၼ်ႈၼင်ႈယူႇ။ ၵမ်းၼႆႉ ၶုၵ်းၸႂ်လႆႈပေႃးတီႈဝႃႈ လူဝ်ႇလႆႈတူၺ်းတုၵ်ႉၶ ပေႃးဢမ်ႇၸႂ်ႈတုၵ်ႉၶၼႆ မၼ်းဢမ်ႇလႆႈ။ ဢၼ်ၼႆႉ မၼ်းပဵၼ်ဢုပဵၵ်ႉၶႃႇဢၼ်ၼိုင်ႈၼၼ်ႉၼႃႇ။ မိူၼ်ၼင်ႇႁဝ်းယႅၵ်ႈတူဝ်ႁဝ်းလႆႈ ပိူၼ်ႈႁွင်ႉဝႃႈ ယႅၵ်ႈလုၵ်ႈယႅၵ်ႈၼၢမ်ႇ လုၵ်ႈပဵၼ်လုၵ်ႈ ၼၢမ်ႇပဵၼ်ၼၢမ်ႇၼၼ်ႉ မၼ်းယႅၵ်ႈလႆႈ။ မိူဝ်ႈၶိင်ႇၼၼ်ႉၼႆႉ မၼ်းပႆႇႁူႉလူး။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေၶုၵ်းၸႂ်လႆႈလႄႈ ပွၵ်ႈၶိုၼ်းမႃးတူၺ်းတုၵ်ႉၶၶိုၼ်းၼေႃႈ။ မၼ်းတႄႉ ဢမ်ႇၶႂ်ႈႁႂ်ႈတူၺ်းၼႃႇ၊ မၼ်းၵေႃႈလိတ်ႇၵႂႃႇႁင်းမၼ်း ၵေႃႈယူႇႁင်းမၼ်းၶေႃၶေႃ။ ပေႃးဢမ်ႇႁူႉသမ်ႉပဵၼ်တြႃးၼႆ မၼ်းဢမ်ႇၸႂ်ႈတြႃးမၼ်းၵဝ်ႇၼၼ်ႉ။ မၼ်းႁူႉရုပ်ႈလႄႈၼၢမ်ႇၵူၺ်းၼင်ႇၵဝ်ႇ။ ဢၼ်ၼႆႉပဵၼ်ရုပ်ႈ ဢၼ်ၼႆႉပဵၼ်ၼၢမ်ႇ ၶႃႈၼၼ်ႉၵူၺ်း။ ၵေႃႈၼႆ ပေႃးမႃးႁဵတ်းတိၵ်းတိၵ်းဢဝ် မိူဝ်ႈၼၼ်ႉၼႆႉ ႁဵတ်းတေႃႇထိုင်ၼမ်ႉမုၵ်ႈၼမ်ႉလၢႆး ပေႃးပဵၼ်ဝတ်းပဵၼ်ဢႆ ပေႃးၶႆႈသႂ်ႇၼၢဝ်သႂ်ႇ ၼင်ႈတေႃႇထိုင် ႁဝ်းဝႃႈ ဢမ်ႇပႆႇယၢမ်ႈမေႃၼင်ႈႁႂ်ႈပွၵ်ႈၼႃႇ 2-3 ၸူဝ်ႈမူင်းၼႆႉ ၼင်ႈပိူၼ်ႈပေႃးၵေႃႈ ႁဝ်းဢမ်ႇပေႃး ၼင်ႈယူႇၼႂ်းသိမ်ႇ တီႈသၼ်သၢႆး တီႈမႄႈသၢႆၼၼ်ႉၼႃႇ။ ၵူၼ်းဢၼ်ဢွၼ်ပေႃးၵူၼ်းႁဝ်းမႃးၵေႃႈမႃးၼႃႇ မၼ်းၼႆႉ ပီငဝ်းဝၼ်းၼႃႇ ပေႃးဢွၵ်ႇၸွမ်ဝၼ်းၶဝ် ၵိုတ်းထၢင်ႇၵွင်ႈမႃး ဢၼ်ၼၼ်ႉယူႇမိူင်းထႆး ပီဢွၵ်ႇၽေႃႉၵႃႉၶဝ်ၼၼ်ႉ ၶူပ်ႇလွပ်ႈလၢႆသိပ်းပီယဝ်ႉၼႆႉ လႆႈမႃးၺႃးၵၼ်တင်းၵမ်း။ ဢၼ်ၼၼ်ႉၵေႃႈ မီး မၼ်းၼႃႇ မၼ်းၵေႃႈ ဝေႇလႃးႁဝ်းၼင်ႈတြႃးၼႆႉၵေႃႈ မၼ်းၵေႃႈမႃးတူၺ်းပၼ်ၼၼ်ႉၼႃႇ။ မၢင်ပွၵ်ႈ သမ်ႉမိူၼ်ၼင်ႇႁၢင်ႈပေႃႈဝုၼ် မႃးယၢင်ႈၵႂႃႇယၢင်ႈမႃး သွင်ၼႃႈတီႈ မိုၼ်းတႃၵေႃႈ ဢမ်ႇႁတ်းမိုၼ်းတႃ မိူၼ်ၼင်ႇမီးၵူၼ်းယူႇဝႆႉၼၼ်ႉၼႃႇ။ ယူႇၼႂ်းသိမ်ႇႁင်းၵူၺ်းၵူၺ်း။ ပေႃးၼင်ႈႁိုင်ႁိုင်ၵႂႃႇ 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း တေႃႇထိုင်ၼႆႉ ၸဵပ်းပေႃးႁၢႆ ပေႃးႁၢႆ ပေႃးႁၢႆ ၸဵပ်းၼႆႉ ႁၢႆၵႂႃႇ ႁၢႆၵႂႃႇ။ ၵေႃႈသမ်ႉဢမ်ႇမီးသင် ႁဵတ်းၸိူင်ႉၼႆ ဝၼ်းၼိုင်ႈ 2 ဝၼ်း 3 ဝၼ်းၼႃႇ။ ၵေႃႈၼႆ မၼ်းသုတ်းယဝ်ႉဢႃႈ။ ၸၢင်ႈတိုဝ်းၵမ်တြႃးၼႆႉ မၼ်းၸၢင်ႈၵႂႃႇႁဵတ်းႁိုဝ်ဢႃႈ။ ၸင်ႇၼႆၵေႃႈ ထၢမ်ပေႃႈဝုၼ်ၼၼ်ႉၼႃႇ။ ပေႃႈဝုၼ်ဝႃႈ ထိၼမိတ်ႉထၶၢၼ်ႉ ယုမ်ႇၽိတ်းၼႃႇ တြႃးၼႆႉ မီးႁႃႉ ဢမ်ႇမီးႁႃႉၵေႃႈ ဢမ်ႇႁူႉ။ မိူၼ်ၼင်ႇတီႈပေႃႈဝုၼ်ဝႃႈၼႆႉ မၼ်းၸႂ်ႈသဵင်ႈသဵင်ႈဢႃႈ။ တၵႃႇပိူၼ်ႈၵၢၼ်ႉႁဵတ်းၶဝ်ႈႁဵတ်းသွမ်း မႃးပၼ်ႁဝ်း ႁဝ်းယင်းဢမ်ႇလူဝ်ႇႁဵတ်းသင်လႄႈ ႁဝ်းလူဝ်ႇၼင်ႈၼႆလႄႈ ႁဵတ်းတူဝ်ႁဵတ်းၸႂ်ၵၼ်ၼႆႉ ယင်းဢမ်ႇပဵၼ်လႆႈၼႆႉ ပေႃးၵႂႃႇႁိူၼ်းၵေႃႈယဝ်ႉဢႃႈ ၼႆ ၵူၼ်းဝႃႈၸိူင်ႉၼႆ။ ဢၼ်ၼႆႉ ၸင်ႇတေမႃးၶုၵ်းၸႂ်လႆႈၼႆႉ ပေႃးတေဝႃႈၵႂႃႇၵေႃႈ မၼ်းယၢဝ်းၼႂ်းပိုၼ်းၼႆႉဝႆႉယူႇ။ ၵေႃႈၼႆ ပေႃးၼင်ႈတြႃးယဝ်ႉၼႆႉ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၼႆႉ မႃႇၼမၼ်းယႂ်ႇလူး။ ယိင်းသၢႆႉၸၢႆးၵႂႃဝႃႈၸိူင်ႉၼႆ တွၼ်ႈၼင်ႇဢဝ်ၶႃတၢင်ႇၵေႃႈ ယင်းဝႃႈပဵၼ်ၵူၼ်းၸၢႆးယူႇၼၼ်ႉ။ ၵူၼ်းၸၢႆးၼႆႉ တေလႆႈဢဝ်ၶႃၶႂႃတၢင်ႇၶႃသၢႆႉ ၼႆႉ မႄႈယိင်းၼႆႉ တေလႆႈဢဝ် မၼ်းယင်းမီးယိင်းမီးၸၢႆးယူႇၼၼ်ႉၼၼ်ႉ ၸင်ႇတေဝႆႉဝႃႈ ၸႂ်ႁဝ်းၼႆႉ ၸၢင်ႈမေႃၽိတ်းမေႃပိူင်ႈၵႂႃႇ ၼႆ ၸင်ႇတေဝႆႉဝႃႈ ၼႂ်းၵူၼ်းယိင်းတင်းမူတ်းတင်းသဵင်ႈ ၼႂ်းလုမ်ႈၾႃႉၼႆႉ ဝႆႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈဢႃႈ ယုမ်ႇယုမ်ႇယမ်ယမ်ၼႆႉ ဝႆႈထိုင် ၽြႃးတြႃးသင်ႇၶႃႇ ဝႆႈထိုင်ၵူၼ်းယိင်းတင်းမူတ်းတင်းသဵင်ႈ ၼႂ်းလူၵ်ႈၵမ်ႇၽႃႇၼႆႉ ဝႆႉမိူၼ်မႄႈႁဝ်းၵေႃႉၼိုင်ႈဢႃႈ။ ၼင်ႇႁိုဝ်သမ်ႉတေပဵၼ်သၢၵ်ႈသေႇၼၼ်ႉၼႆႉ ဢဝ်ၽၢႆႇသၢႆႉၼႆႉ မႃးတၢင်ႇၽၢႆႇၶႂႃ။ မိူဝ်ႈၵူႈပွၵ်ႈၼႆႉ ဢဝ်ၽၢႆႇၶႂႃတၢင်ႇၽၢႆႇသၢႆႉၼေႃႈ။ ပေႃးဢဝ်ၽၢႆႇသၢႆႉတၢင်ႇၽၢႆႇၶႂႃၵေႃႈ ပေႃးၼင်ႈယဝ်ႉၼႆ ပေႃးႁဝ်းယူတ်းယွၼ်ႇမႃႇၼယဝ်ႉၼႆၵေႃႈ မွၵ်ႈၵႃႈ 5 မိၼိတ်ႉၼႆႉ တြႃးၼႆႉ ႁုတ်ႉၶိုၼ်ႈၵမ်းလဵဝ်။ ပေႃးဝႃႈႁုတ်ႉၶိုၼ်ႈမႃးယဝ်ႉၼႆတႄႉ ဢႃးလူဝ်း ၶႂ်ႈႁႆႈၵေႃႈဢမ်ႇၸၢင်ႈႁႆႈ ၶႂ်ႈၼိုင်ၵေႃႈဢမ်ႇၸၢင်ႈၼိုင် မၼ်းႁုတ်ႉပၼ်ႁင်းမၼ်းယဝ်ႉၼႃႇ။ တႄႉၵႃႈတေလႆႈယွမ်းၸုၼ်ႉဢသၢၵ်ႈသၢႆၸႂ်ဢႃႈ မိူၼ်ၼၼ်ၼၼ်ႉ။ ပေႃးဝႃႈၵႂႃႇႁဵတ်းႁဵတ်းၵႂႃႇတိၵ်းတိၵ်းၼႆႉ ယင်းပႆႇထိုင်ၸူဝ်ႈမူင်းၼႃႇ မၼ်းလိူဝ်ၸႂ်ၼႃႇ။ ဢၼ်ႁဝ်းယၢမ်ႈၼင်ႈမႃး 2 3 4 ၸူဝ်ႈမူင်းၼႆႉ ယင်းၶၢမ်ႇလႆႈ။ ဢၼ်ၼႆႉ ၼင်ႈၼႆႉ 1 ၸူဝ်ႈမူင်း ယင်းပႆႇထိုင်ၼႆႉ ပေႃးၶႂ်ႈၵႃႉၼႃႇၵမ်းၼႆႉ သမ်ႉၶိုၼ်းမႃးမႄးသွၼ်တူဝ်သွၼ်ၸႂ်ဝႃႈ ဢလူဝ်း မိူဝ်းၼင်ႈမႃး မိူဝ်ႈၶိုၼ်းသွင်သၢမ်ၶိုၼ်းပူၼ်ႉမႃးၼႆႉ ၼင်ႈယူႇ 3 4 ၸူဝ်ႈမူင်းၼႆႉ ယင်းၼင်ႈလႆႈၼႆႉ ဢၼ်ၼႆႉ ယင်းပႆႇထိုင်ၼႃႇလီႇၼႆႉ မိူဝ်ႈလီၵႃႉၼႆႉႁႃႉ ဢမ်ႇဢၢႆပိူၼ်ႈၼႃႇၼႆႉ။ တီႈတႄႉ ပေႃးမၼ်းၼိုင်လႆႈၵေႃႈ ပေႃးဝႃႈမၼ်းၽိုၼ်ႉလႆႈ မၼ်းတေၽိုၼ်ႉၼင်ႇၵဝ်ႇ။ ၵူၺ်းၵႃႈ မၼ်းၽိုၼ်ႉလႆႈၼၼ်ႉၼႃႇ ပေႃးတြႃးမၼ်းသူင်ႇမႃးၼႆႉ ပေႃးၸၢင်ႈႁွင်ႉၼႆႉ တေႁွင်ႉဢူၼ်ၵႂႃႇမူတ်း ဢမ်ႇၶႂ်ႈၶၢမ်ႇလႆႈဢေႃႈသေ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ သမ်ႉၶိုၼ်းဢဝ်ဢၼ်ႁဝ်းလႆႈၵျၢင်ႉတိုဝ်းၵမ်မႃး ၶၢဝ်းယၢမ်းႁိုင်ၼၼ်ႉ ၼႂ်းၶၢဝ်းတၢင်း 3 4 ၸူဝ်ႈမူင်းၼၼ်ႉ ဢဝ်မႃးသႂ်ႇၸႂ်ႁဝ်း ဢဝ်မႃးသႂ်ႇဢူၵ်းသႂ်ႇၸႂ်ႁဝ်း။ ယဝ်ႉၵေႃႈ ပေႃးပဵၼ်ၼၼ်မႃးယဝ်ႉၵေႃႈ ၸႂ်ၼႆႉ မၼ်းၵႂႃႇထိုင်တီႈဝႃႈ တေတၢႆတႄႉဢႃႈ။ ၵူၼ်းႁဝ်းၼႆႉ ပေႃးတေတၢႆမႃးၼႆႉ ႁူႉမႃးသေ မၼ်းတေတၢႆတႄႉဢႃႈ။ ပေႃးတေတၢႆမႃးၵေႃႈ ဢၼ်လႂ်မိူဝ်းတီႈၽၢၵ်ႇ ဢၼ်လႂ်မိူဝ်းတီႈဝႃႈ ဢၼ်လႂ်မိူဝ်းလူဝ်ႇသင်ႇ မိူဝ်းလူဝ်ႇသင်ႇ မိူဝ်းတေတၢႆတႄႉဢႃႈ ၼႆၼႆႉ မိူၼ်တိုၵ်ႉတေႃႇသူႈတြႃးယူႇၼႆႉ ၶီႈမုၵ်ႉၵေႃႈလႆ ၶႆႈၵေႃႈၶႆႈ ပေႃးဝႃႈမႃးၼင်ႈ ၼမ်ႉလၢႆးၵေႃႈလႆ ၶီႈမုၵ်ႉၵေႃႈလႆဢႃႈ။ ဢဝ်ၽႃႈဢဝ်သင်မႃးလွင်းၼႆၵေႃႈ ႁႂ်ႈမၼ်းတူၵ်းလီလီၼၼ်ႉၼႃႇ။ ႁဝ်းၵေႃႈတေလႆႈတူၺ်းဢၼ်ၼိုင်ႈဢၼ်လဵဝ် မၼ်းဢမ်ႇလႆႈတူၺ်းသွင်ဢၼ်။ ယႃႇပေဢၢႆဢႃႈ ပေႃးဝႃႈၼမ်ႉမုၵ်ႉၼမ်ႉလၢႆးယၢင်ႇႁဝ်းလႆၼႆၵေႃႈ မၼ်းတူၺ်းလႆႈ ဢၼ်ၼိုင်ႈဢၼ်လဵဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၽႃႈၸဵတ်ႉမတ်ႉၶေႃးႁဝ်းၼႆၵေႃႈ ဢဝ်ဝၢင်းဝႆႉ ႁႂ်ႈမၼ်းလူင်းတီႈၼႆၵေႃႈလႆႈယူႇ။ ပေႃးယဝ်ႉ ႁဝ်းမိူဝ်းသၵ်ႉပႅတ်ႈၵေႃႈ ဢမ်ႇပဵၼ်သင်လူး။ ပေႃးမၼ်းတူၺ်းလၢႆလၢႆဢၼ်ဝႆႉၼႆၼႆႉ မၢင်ပွၵ်ႈၼႆႉ ၶီႈမုၵ်ႉႁဝ်းၵေႃႈလူဝ်ႇထိင်း ၸဵပ်းၵေႃႈသမ်ႉလူဝ်ႇတူၺ်းၼႆႉ မၼ်းပဵၼ်သွင်ဢၼ်ဝႆႉ မၼ်းၸၢင်ႈတူၺ်းလီလီ။ ၼႆႉၵေႃႈ တူဝ်ထူပ်း တီႈဢၼ်ၵူၼ်းလႆႈႁေႃး ၵူၼ်းႁေႃးမၼ်းလႆႈထူပ်းမႃး လႆႈဢဝ်မႃးလၢတ်ႈၼႄၼင်ႇႁိုဝ် တေပဵၼ်ႁႅင်းၸႂ် တၵႃႇႁဝ်းၶဝ်ၵေႃႈ ႁဝ်းၵေႃႈယၢမ်ႈပဵၼ်ၵူၼ်းႁိူၼ်းမႃး ယၢမ်ႈတႄႇၼႃႈႁေႃတေႃႇႁိူၼ်းမႃး ယၢမ်ႈႁူႉဢရသႃႇ လွင်ႈတၢင်းတႄႇၼႃႈႁေႃတေႃႇႁိူၼ်း မိူဝ်ႈၵူႈပွၵ်ႈတႄႉ ႁဝ်းဢမ်ႇႁူႉၼၼ်ႉၼေႃႈ။ မိူဝ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်း မိူဝ်ႈပဵၼ်ၸဝ်ႈ ၽႃႉပီႈဝၢဝ်ႇ တူႉပီႈဝၢဝ်ႇၼႆႉ သေလၢႆပိူၼ်ႈယူႇ။ ပိူၼ်ႈမီးလုၵ်ႈမီးလၢင်းၵေႃႈ ဝူၼ်ႉဝႆႉဝႃႈၸိူင်ႉႁိုဝ်ၼႆ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်း ၼင်ႇၵဝ်ႇ မိူဝ်ႈဢမ်ႇပႆႇႁူႉ ထိုင်ႁူႉမႃးၼႆႉ ၶွင်လီမီးတီႈၵျွင်း ၶွင်ၸၢၼ်ႈမီးတီႈဝၢၼ်ႈ ၼၼ်ႉဝႃႈၼၼ်ႉၼႃႇ။ ဢီႈသင်ၵေႃႈ ပေႃးမၼ်းဢမ်ႇႁူႉၵေႃႈ မၼ်းဢမ်ႇဢိမ်ႇၼင်ႇၵဝ်ႇ ပေႃးၶဝ်ႈဢဝ်ၶဝ်ႈတိူၵ်ႉတိူၵ်ႉဢႃႈ။ ပေႃးႁူႉဢရသႃႇ မၼ်းၸင်ႇတေႁူႉ ဢေႃႈ မၼ်းၵေႃႈၶၼၼ်ႉၵူၺ်းၼင်ႇၵဝ်ႇ မၼ်းၸင်ႇတေမေႃဢိမ်ႇမႃး။ မၼ်းၵေႃႈပဵၼ်ၵူၼ်းႁိူၼ်း မိူၼ်တၵႃႇႁဝ်းၶဝ် လႆႈမႃးၼင်ႈၼႆႉၼင်ႇၵဝ်ႇဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ လုၵ်ႈဢၼ်ဝႃႈၼႆႉ ၽုတ်းဢွၵ်ႇမႃး လုၵ်ႈဢၼ်ဝႃႈၼၼ်ႉ လုၵ်ႈမိူဝ်းလူး တေႁဵတ်းႁိုဝ်လႃႇ ပေႃးမိူဝ်းတေတၢႆတႄႉၼႆၼႆႉ ၵေႃႈသမ်ႉတေတၢႆတႄႉၼင်ႇၵဝ်ႇဢၼ်ၼၼ်ႉ တေႁဵတ်းႁိုဝ်လႃႇ ၽႂ်တေတူၺ်းလႃႇ ၽႂ်တေလုမ်းလႃးလႃႇ လုၵ်ႈသၢမ်သီႇၵေႃႉၼႆႉ ၽႂ်တေလုမ်းလႃး ၽႂ်တေတူၺ်း ပေႃးမိူဝ်းတၢႆၵႂႃႇယဝ်ႉ မိူဝ်းဢမ်ႇဢီးလူဢႃႈၼႆႉ သမ်ႉပေႃးယဝ်ႉ လုၵ်ႈယဝ်ႉၼႆႉ ႁႂ်ႈမႃးပေႃႈဢႃႈ ပေႃႈလူး ယင်းတိုၵ်ႉပဵၼ်ယူႇတီႈႁိူၼ်းၼႆႉ ၽႂ်ဢမ်ႇတေတူၺ်းလႃႇ ပေႃးမိူဝ်းတၢႆယဝ်ႉၼႆႉ မႄႈမိူဝ်းလူး ၽႂ်ဢမ်ႇတေတူၺ်းလႃႇ ႁိူၼ်းမိူဝ်း ဢၼ်မိူဝ်းတိုၵ်ႉဢဝ်ၼႆႉလူး ၽႂ်ဢမ်ႇတေၽွၼ်ႇတေႃႇၵႂႃႇလႃႇ မႃးၵူႈၸိူဝ်ႉၵူႈလွင်ႈ ဢၼ်ႁဝ်းႁဵတ်းဝႆႉၼၼ်ႉ ဢၼ်ယူႇၸမ်ႁိမ်းႁွမ်းႁဝ်း ဢၼ်ယူႇၸမ်ၸႂ်ႁဝ်းၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မႃးမူတ်းမူတ်းဢႃႈ။ လုၵ်ႈမိူဝ်းလူး မေးမိူဝ်းလူး ပေႃႈမိူဝ်းလူး မႄႈမိူဝ်းလူး ႁိူၼ်းမိူဝ်းလူး မိူဝ်းတေႁဵတ်းႁိုဝ် မိူဝ်းတေၸုၼ်ႉလႆႈယူႇႁႃႉ မိူဝ်းဢမ်ႇၵူဝ်တၢႆဢႃႈ မၼ်းတေတၢႆတႄႉလူးၼႆ မႃးသဵင်ႈသဵင်ႈဢႃႈ။ ၸင်ႇတေမႃးဝူၼ်ႉမႃး ဢေႃႈ ၵဝ်ပေႃးႁဵတ်းၵၢၼ်တြႃးမႃး ပေႃးထိုင်တၢၼ်ႇၼႆႉတၢၼ်ႇလႂ် လွင်ႈႁဵတ်းၵၢၼ်တြႃးၼႆႉ မၼ်းၵေႃႈဢမ်ႇၽိတ်းလူး တၢႆၵေႃႈ လုၵ်ႈၵဝ်ဢၼ်ဝႃႈတႄႉၵေႃႈ ၵဝ်ဢမ်ႇလဵင်ႉလႆႈၵေႃႈ ပိူၼ်ႈလဵင်ႉလႆႈ ပိူၼ်ႈၵေႃႈတူၺ်းယူႇၼင်ႇၵဝ်ႇ ဢမ်ႇမီးၵဝ်ၵေႃႈ ပိူၼ်ႈပဵၼ်လႆႈၼင်ႇၵဝ်ႇ။ ပေႃႈမႄႈၼၼ်ႉၼႆၵေႃႈ သင်ဝႃႈမၼ်းတၢႆတႄႉၼႆၵေႃႈ ၶဝ်ၵေႃႈတေဢမ်ႇလၢင်ႉဝႃႈဢိုပ်းၼင်ႇၵဝ်ႇၵႃႈ ႁိူၼ်းဢီႈသင်ၸိူဝ်းၼႆႉၵေႃႈ ဢမ်ႇလၢင်ႉဝႃႈဢိုပ်းၼင်ႇၵဝ်ႇၵႃႈ။ မၼ်းတေမီး ဢမ်ႇၸႂ်ႈဝႃႈမၼ်းပဵၼ်ဢၵုသူဝ်ႇလူး ဢၼ်ၵၢၼ်ႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်တၢင်းလီၼႆႉ မၼ်းပဵၼ်သဵၼ်ႈတၢင်းၼိပ်ႉပၢၼ်ႇလူး မၼ်းဢမ်ႇၸႂ်ႈၵႂႃႇၽိတ်းၵႂႃႇတိူဝ်ႉၶိူဝ်းၽႂ်လူး မၼ်းဢမ်ႇၸႂ်ႈပဵၼ်လွင်ႈတၢင်းဢၵုသူဝ်ႇၼႆႉ။ တူဝ်ၵဝ်တၢႆတႄႉ ဢမ်ႇပဵၼ်သင် ႁႂ်ႈပိူၼ်ႈလီၵေႃႈယဝ်ႉဢႃႈ၊ ပေႃးၵဝ်တၢႆၵေႃႈ ၵဝ်ယွမ်းတၢႆ ႁႂ်ႈပိူၼ်ႈလီၵေႃႈယဝ်ႉဢႃႈ၊ ပိူၼ်ႈလီၵေႃႈ ႁူမ်ၸူမ်းၸွမ်းပိူၼ်ႈဢႃႈ၊ လွင်ႈၵဝ်တၢႆၼႆႉ ၵဝ်ဢမ်ႇၵူဝ်ၼႆ။ ပေႃးတႅပ်းတတ်းသိၼ်ၸႂ်ၸိူင်ႉၼႆ ၵမ်းၵေႃႈ မၼ်းၶၢတ်ႇၵမ်းလဵဝ် ၸႂ်တူဝ်ၼၼ်ႉ ၸႂ်ႁူႉတူဝ်ၼၼ်ႉ။ ပေႃးၸႂ်ႁူႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ၸိူဝ်းၼႆႉႁၢႆဢႃႈ။ ပေႃးႁၢႆယဝ်ႉၼႆၵေႃႈ ၸႂ်တီႈမၼ်းယူႇၼႂ်းတူဝ်ႁဝ်းၼႆႉ ၶၢတ်ႇပႅတ်ႈဢႃႈ။ မိူၼ်ၼင်ႇၵူၼ်းတၢႆၼၼ်ႉၼႃႇ တၢႆပႅတ်ႈဢႃႈ။ ပေႃးတၢႆယဝ်ႉၵေႃႈ သမ်ႉၶိုၼ်းတိုၼ်ႇမႃးမႂ်ႇၶိုၼ်းၼိုင်ႈ။ ပေႃးတိုၼ်ႇမႃးမႂ်ႇၼႆႉ ပဵၼ်ၵူၼ်းမႂ်ႇယဝ်ႉၼႃႇ မၼ်းပဵၼ်ၵူၼ်းၵဝ်ႇယဝ်ႉၼႃႇ။ ၶိုၼ်းၵိူတ်ႇမႂ်ႇၶိုၼ်းယဝ်ႉ။ တီႈမိူၼ်ပေႃႈဝုၼ်ႁဝ်းၶဵၼ်ဝႆႉတီႈတၢင်းၼႃႈၼၼ်ႉၼႃႇ။ ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း ၼႆႉ မၼ်းၵိူတ်ႇၶိုၼ်ႈမႃးတႄႉ ဢၼ်ၼၼ်ႉ ၵိူတ်ႇၶိုၼ်ႈမႃး။ ပေႃးထမ်းတူၵ်းယဝ်ႉ ထမ်းလႆယဝ်ႉၵေႃႈ ၶႆႈဢၼ်ႁဝ်းပဵၼ်ဝတ်းပဵၼ်ဢႆ ဢၼ်ယူႇတီႈၶီႈမုၵ်ႈ ယွတ်ႈ ယွတ်ႈ ယွတ်ႈဝႆႉယူႇသေႇသေႇၼႆႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ။ ႁၢႆၵႂႃႇမူတ်းဢႃႈ။ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈဢႃႈ။ မၼ်းတၢႆတႄႉယဝ်ႉၼႃႇ။ ၸႂ်တၢႆၼႆႉ တၢႆတႄႉယဝ်ႉလူး။ ပေႃးမၼ်းတၢႆယဝ်ႉ မၼ်းၵိူတ်ႇမႂ်ႇ ပွင်ႇဝႃႈမၼ်းလွတ်ႈယဝ်ႉ။ ပေႃးတၢႆယဝ်ႉ ပေႃးဝႃႈတၢႆယဝ်ႉ မၼ်းၵေႃႈၵိူတ်ႇပဵၼ်ပဵၵ်ႉထႃႇ တီႈမၼ်းလွတ်ႈၼႃႇၼေႃႈ။ မၼ်းတၢႆယဝ်ႉၵေႃႈ မၼ်းသမ်ႉတိုၼ်ႇမႃး သမ်ႉပဵၼ်ၵေႃႉမႂ်ႇယဝ်ႉၼႃႇ။ ပွင်ႇဝႃႈတၢႆၵေႃႈလွတ်ႈ ယွတ်ႈၵေႃႈသုတ်းၼႆႉၼႃႇ။ မၼ်းၸဵပ်းဝႃႈ ၸဵပ်းဝႃႈ ၸဵပ်းထိုင်ဢူၵ်းထိုင်ၸႂ်ဢႃႈ။ ၵူၺ်းၵႃႈ ယႃႇပေဢဝ်မႃးဝူၼ်ႉမႃးၵဝ်ႇၼႃႇ။ ဢၼ်ၼႆႉ တူဝ်တီႈၶၢမ်ႇမႃးၼၼ်ႉၵေႃႈ ႁဝ်းဝႃႈ ပေႃးႁဝ်းယိူၼ်ႉလႆႈထိုင်တီႈထိုင်တၢင်းတႄႉၵေႃႈ မၼ်းတေထိုင်တႄႉၼႆၵူၺ်း ၼင်ႇၵဝ်ႇ ၶႂ်ႈပၼ်ႁႅင်းၸိူင်ႉၼႆၵူၺ်း။ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၼၼ်ႉၼႃႇ၊ မၼ်းၶုတ်းႁၢၵ်ႈၶုတ်းႁူဝ် ၶုတ်းဢၵျွင်းမၼ်းဢွၵ်ႇယဝ်ႉၼႃႇ။ ဢတ်ႉတတိတ်ႉထိၼႆႉ မၼ်းၶၢတ်ႇ မၼ်းၶုတ်းဢွၵ်ႇယဝ်ႉၼႃႇ။ ပေႃးဝႃႈၶုတ်းႁၢၵ်ႈႁူဝ်ၼၼ်ႉၼႃႇ ၵူဝ်ဢမ်ႇမီးၼၼ်ႉၼႃႇ။ မၼ်းမိူၼ်ၼင်ႇၼႂ်းလေႃးၵႃႉၼႆႉ မိူၼ်ဢမ်ႇမီးၽႂ်ဢႃႈ၊ မိူၼ်ၼင်ႇမီးႁဝ်းၵေႃႉလဵဝ်ၼၼ်ႉၼႃႇ ပဝ်ႇဝဝ်ႇဝႆႉ မိူၼ်ၼင်ႇဢမ်ႇမီးသင်လႃးလႃးၼၼ်ႉၼႃႇ။ ၼႂ်းလူၵ်ႈၵမ်ႇၽႃႇၼႆႉ ဢမ်ႇမီးဢၼ်မႃးၶွင်ႉမႃးၶမ်ႈ ဢမ်ႇမီးလွင်ႈမႃးဝူၼ်ႉ မႃးဝူၼ်ႉတၢင်းလင်တၢင်းၼႃႈ ဢမ်ႇမီးလွင်ႈတၢင်းဢၼ်မႃးၶီၸႂ်မွင်ၸႂ်သင်ဢိတ်းဢႃႈ။ မၼ်းပဝ်ႇမၼ်းဝဝ်ႇဝႆႉသဵင်ႈသဵင်ႈဢႃႈ။ ယဝ်ႉၵေႃႈ ၸႂ်ၼႆႉ ၸူမ်းၸူမ်းသိူဝ်းသိူဝ်းဝႆႉ၊ မၼ်းဢမ်ႇမီးဢၼ်တႅၵ်ႈဢဝ်ဢႃႈ လွင်ႈတၢင်းဢၼ်ၸူမ်းသိူဝ်းၼႆႉ။ ၼႆႉ ပေႃႈဝုၼ်တႅၵ်ႈဝႆႉၼႂ်းလိၵ်ႈၼၼ်ႉ။ လွင်ႈတၢင်းၸူမ်းသိူဝ်း ဢၼ်လႆႈမဵဝ်းၼႆႉၼႆႉၼႆႉ မၼ်းမိူၼ်ႁိုဝ်ဝႃႈ ၵူၼ်းၸၢႆးၼႆႉ မၼ်းမိူၼ်ၼင်ႇ မိူဝ်ႈတီႈပဵၼ်သၢင်ႇလွင်းဝႃႈ မိူဝ်ႈတီႈပဵၼ်ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ၶႂ်ႈပဵၼ်သၢင်ႇလွင်းၼၼ်ႉၼႃႇ။ လႄႈသင်ၼႆဝႃႈ ပေႃးဝႃႈၵူၼ်းတိတ်းၶွၵ်ႈတိတ်းထွင်ႇ မၼ်းတူၵ်းထွင်ႇ မၼ်းသမ်ႉဢွၵ်ႇမႃးၼၼ်ႉၵႃႈ မၼ်းမိူၼ်ၼၼ်ဝႃႈ။ တိတ်းၶုၵ်းတိတ်းၶွၵ်ႈၼၼ်ႉ ယဝ်ႉၵေႃႈ သၢမ်မႃး မိူဝ်ႈတႄႇၼႃႈႁေႃတေႃႇႁိူၼ်းဝႃႈ။ တၢင်းပျေႃႇၼႆႉ ၵူၺ်းၵႃႈ မၼ်းပျေႃႇၼၼ်ႉၼၼ်ႉ ပၢၵ်ႇပုၼ်ႈ ႁဵင်ပုၼ်ႈ လၢၼ်ႉပုၼ်ႈ တီႈတႄႉ မၼ်းတႅၵ်ႈၼိူင်းလႆႈၼင်ႇၵဝ်ႇ။ ပေႃးဢမ်ႇတႅၵ်ႈၼႆၵေႃႈ သမ်ႉ မၼ်းၸၢင်ႈဢဝ်သင်တႅၵ်ႈၼင်ႇၵဝ်ႇလူး။ ၸူမ်းၸူမ်းသိူဝ်းသိူဝ်းၼႆႉၼႃႇ ၵၢင်ၶိုၼ်းၼၼ်ႉၵေႃႈ ဢမ်ႇလႆႈလပ်း ဢမ်ႇလႆႈၼွၼ်းၼႆၵေႃႈ မၼ်းတိုၼ်းဢိမ်ႇဝႆႉသေႇသေႇ မၼ်းတိုၼ်းမီးဢတႃလပ်းတႃၼွၼ်းၼၼ်ႉ။ မၼ်းတိုၼ်းပဵၼ်ၸိူင်ႉၼၼ်ၼႃႇ ပဝ်ႇဝဝ်ႇ မူတ်းမူတ်းသဵင်ႈသဵင်ႈ။ ၵေႃႈၼႆ ၸၢမ်းမႃးဝူၼ်ႉတူၺ်း လွင်ႈတၢင်ႇၸိူဝ်ႉတၢင်ႇလွင်ႈ ပေႃးမႃးဝူၼ်ႉၵႂႃႇ လွင်ႈတီႈဢၼ်မၼ်းတေၵႂႃႇၽိတ်းၵႂႃႇပိူင်ႈၼၼ်ႉ ၵႂႃႇဝူၼ်ႉတူၺ်းလူး မၼ်းတေပဵၼ်ႁိုဝ်ၼႆ ၵႂႃႇဝူၼ်ႉၸိုင်ၵေႃႈ မၼ်းဝူၼ်ႉဢမ်ႇလႆႈ။ ပေႃးႁႃဝူၼ်ႉမၼ်းသင်ထုၵ်ႇမႃးၼႆၵေႃႈ ဢၼတ်ႉတၼႆႉ မၼ်းတိုၼ်းၶိုၼ်ႈၵိူတ်ႇမႃးတတ်းႁင်းၵူၺ်း ႁဝ်းဢမ်ႇလူဝ်ႇဝူၼ်ႉဝႃႈပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ မၼ်းတဵမ်မိူၼ်ၼၼ်ၼႃႇ။ ပေႃးပဵၼ်ၸိူင်ႉၼႆ ပေႃးယၢၵ်ႈတူၺ်းၵမ်းၼိုင်ႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ မၼ်းသမ်ႉဢမ်ႇၸႂ်ႈပဵၼ်ဝၼ်းသွင်ဝၼ်းၼႃႇ မၼ်းၸႂ်ႉၶၢဝ်းယၢမ်းၼႆႉ ပဵၼ်ယူႇ 5-6 လိူၼ်ၼႃႇ။ မၼ်းဢမ်ႇၸႂ်ႈဝႃႈပဵၼ်ၵမ်းၼိုင်ႈၵူၺ်း။ သၽႃႇဝတြႃး ဢၼ်တီႈမၼ်းၶဝ်ႈဝႃႈၸွတ်ႇၵႂႃႇထိုင် မိူဝ်ႈဢၼ်မၼ်းလူႉ မၼ်းၵွႆ မၼ်းတၢႆပႅတ်ႈၼၼ်ႉ မိူဝ်ႈလႆႈတူဝ်ထူပ်းဢွၼ်တၢင်းသုတ်းၼၼ်ႉၼႃႇ။ ပေႃးႁဝ်းႁဵတ်းတႄႉၼႆၵေႃႈ မၼ်းတေထူပ်းတႄႉၼႆၵေႃႈ ႁဝ်းဝႃႈ ၶႂ်ႈဝႃႈၸိူင်ႉၼႆၵူၺ်းၼင်ႇၵဝ်ႇ။ မၼ်းၵေႃႈမိူၼ်ၵၼ်မူတ်းဢႃႈ၊ မၼ်းမီးတီႈႁဝ်းၶတ်းၸႂ်ၵူၺ်းၼင်ႇၵဝ်ႇ။ ဢၼ်လႂ်ၵေႃႈ ပေႃးႁဝ်းၶတ်းၸႂ်ၵေႃႈ မၼ်းၵေႃႈႁွတ်ႈဢႃႈ။ ပေႃးထိုင်ၶိင်ႇၼၼ်ႉမႃးၼႆ ၸူမ်းဢုပ်ႇၸူမ်းလၢတ်ႈ ၶႂ်ႈလၢတ်ႈၼႄပိူၼ်ႈတိၵ်းတိၵ်းဢႃႈ။ မၼ်းမီးဢႃႈ တၢင်းဢရသႃႇ ပျေႃႇၼႂ်းလေႃးၵၼႆႉ ႁႂ်ႈပိူၼ်ႈပဵၼ် ႁႂ်ႈႁဝ်းမႃးပဵၼ်ၶုၼ်ဢုပ်ႉလူၵ်ႈ ၶုၼ်ၵမ်ႇၽႃႇၼႆႉၵေႃႈ ယင်းဢမ်ႇဢဝ်ၵွၼ်ႇၼႃႇ။ ဢဝ်ငိုၼ်းဢဝ်ၶမ်းမႃးၵွင်ဝႆႉ ဢၢၼ်ႇႁူဝ်ပၢၵ်ႇလၢၼ်ႉ သႅၼ်လၢၼ်ႉ မိုၼ်ႇလၢၼ်ႉၼႆလႄႈ မႃးလႅၵ်ႈဢဝ် ဢၼ်ႁဝ်းလႆႈၸိမ်းတူၺ်း ဢရသႃႇၼႆႉၵေႃႈ ဢမ်ႇၸၢင်ႈလႅၵ်ႈလႆႈၼင်ႇၵဝ်ႇ။ မၼ်းဢမ်ႇမီးဢၼ်တႅၵ်ႈ ဢမ်ႇမီးဢၼ်လႅၵ်ႈလႆႈၼၼ်ႉၼႃႇ။ ၸင်ႇမၼ်းၸင်ႇတေၵိူတ်ႇၶိုၼ်ႈမႃးပဵၼ်ႁႂ်ႈလႃႇ တႃႇၼဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိဢႃႈ။ တႃႇတေၵႂႃႇၽိတ်းတႂ်ႈၽိတ်းၼိူဝ် ၵပ်းၵၢႆႇလူၺ်ႈလွင်ႈသိၼ်သီႇလ ဢၼ်ဝႃႈၼႆႉ မၼ်းတိုၼ်း မိူဝ်ႈၵူႈပွၵ်ႈတႄႉ ထမ်ႇမတႃႇၶွင်လူၵ်ႈလေႃးၵ ဢၼ်ဝႃႈၼၼ်ႉ မဵဝ်းဝႃႈၵၢၼ်တႄႇၼႃႈႁေႃတေႃႇႁိူၼ်း မဵဝ်းဝႃႈမီးလုၵ်ႈမီးမေး မဵဝ်းဝႃႈမီးၽူဝ်မီးၸဝ်ႈၸိူဝ်းၼႆႉ။ မၢင်ပွၵ်ႈၼႆႉ ႁဝ်းမီးယူႇသေတႃႉၼႆၵေႃႈ မၢင်ပွၵ်ႈၵႂႃႇႁၼ်ဢၼ်ႁၢင်ႈလီႁၢင်ႈငၢမ်းၼိူဝ်မေးႁဝ်းဢႃႈ ႁၢင်ႈလီႁၢင်ႈငၢမ်းၼိူဝ်ၽူဝ်ႁဝ်းဢႃႈၼႆၵေႃႈ ႁဝ်းယင်းလွမ်တူၺ်း လွမ်ၶွႆႈၼႃႇ လွမ်ၶႂ်ႈလႆႈၼႃႇ။ ႁဝ်းဝႃႈ သုတ်းသုတ်းမၼ်း ၵူၼ်းၸၢႆးၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၸၢမ်းဝူၼ်ႉတူၺ်းလူးၼႆၼႆႉ မၼ်းတိုၼ်းၵႂႃႇ မၼ်းလေးၵေႃႈ မၼ်းလေးၶွင်မၼ်း မၼ်းလေးပိူၼ်ႈယဝ်ႉ။ မိူဝ်ႈၵူႈပွၵ်ႈ မၼ်းဢမ်ႇႁူႉၼႆၵေႃႈ မိူၼ်ၼင်ႇမႃလႄႈ ဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ပျေႃႇဢၼ်မူၼ်ႈၵေႃႈ မၼ်းပဵၼ်ၶီႈၼႃႇ၊ ဢၼ်ႁၢင်ႈလီႁၢင်ႈငၢမ်းၵေႃႈ မၼ်းပဵၼ်ၶီႈၼႃႇ၊ ဢမ်ႇႁူႉ ၵိၼ်ၶီႈယူႇတိၵ်းတိၵ်း။ ထိုင်တီႈႁူႉၸၵ်းၶီႈယဝ်ႉၼႆၼႆႉ ၶီႈၼႆႉ ဢမ်ႇၵိၼ်ၼႃႇ ၵူၺ်းသမ်ႉလေးယူႇၼၼ်ႉၼႃႇ။ ၵူၺ်းၵႃႈ လေးၵေႃႈ မၼ်းလေးၶွင်မၼ်းၼႆႉ မၼ်းလေးပိူၼ်ႈၼႃႇ။ ၸၢမ်းတူၺ်းမွၵ်ႈၶၼ်ၼၼ်ႉၼႃႇ မၼ်းၵေႃႈဢမ်ႇၵႂႃႇတႄႉ။ ၼႆႉႁဝ်းႁႃး ပေႃးႁဝ်းလႆႈႁဵတ်းလႆႈၸၢင်ႈလႆႈတိုဝ်းၵမ်ၵႂႃႇၼႆႉ ဢရသႃႇမၼ်းၼႆႉ မၼ်းမီးဢၼ်တႅၵ်ႈၼၼ်ႉၼႃႇ။ တၢင်းၸေႃႇတၢင်းမူၼ်ႈ ၼႂ်းထမ်ႇမတြႃးၼႆႉ မၼ်းမီးဢၼ်တႅၵ်ႈၵႂႃႇ။ ၼႂ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇတူဝ်ၼၼ်ႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ။ တႃႇတေပျေႃႇမူၼ်ႈၸွမ်း မိူၼ်ၼင်ႇပျေႃႇမူၼ်ႈၸွမ်းလွင်ႈတြႃးၼႆႉ ဢမ်ႇမီးဢၼ်တႅၵ်ႈယဝ်ႉဝႃႈ၊ ဢရသႃႇသင်ၵေႃႈယဝ်ႉဝႃႈ။ တႃႇတေၶိုတ်းလွင်ႈဢရသႃႇတြႃးၼႆႉ မၼ်းဢမ်ႇမီးယဝ်ႉဝႃႈ။ ပေႃးႁဝ်းၽၢၼ်ႇတုၵ်ႉၶ ပေႃးႁဝ်းၽၢၼ်ႇၸဵပ်းလႆႈယဝ်ႉၼႆတႄႉ ဢရသႃႇမၼ်းၼႆႉ ဢမ်ႇမီးဢၼ်တႅၵ်ႈယဝ်ႉဝႃႈ။ ဢၼ်ၼၼ်ႉၵေႃႈ ပေႃးႁဝ်းၶၢမ်ႇလႆႈ ႁဵတ်းလႆႈ ၸၢင်ႈလႆႈ တိုဝ်းၵမ်လႆႈတႄႉ လွင်ႈမႃႇၼႁဝ်းလႄႈသင် လွင်ႈလေႃးၽ တေႃးသ တီႈမၼ်းမီးဝႆႉလိုၵ်ႉလိုၵ်ႉၼၼ်ႉၼႆႉၵေႃႈ ႁႂ်ႈႁဝ်းၸုၼ်ႉၽႃဝၢင်းမူတ်းမူတ်းသဵင်ႈသဵင်ႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႉဢၼ်လႂ်။ ပေႃးဝႃႈမၼ်းမီးဢတ်ႉတတၢင်းၼွၵ်ႈမႃး ယႃႉၼီႈၸၢၵ်ႈႁဝ်းယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ဢဝ်ဢတ်ႉတတၢင်းၼႂ်းၼႆႉဢွၵ်ႇဢႃႈ၊ ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ မၼ်းပဵၼ်ႁိုဝ်မႃးၵေႃႈယဝ်ႉ ႁဝ်းလူဝ်ႇႁတ်းၸုၼ်ႉ ႁတ်းၽႃ ႁတ်းဝၢင်းၼၼ်ႉၼႃႇ။ ၵၢၼ်တီႈဢၼ်ႁဝ်းယိူၼ်ႉလႆႈ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ မၼ်းတေပဵၼ်ၼမ်ႉတွၼ်းၽွၼ်းလီ မိူဝ်ႈဢၼ်တြႃးမၼ်းသူင်ႇမႃးတႄႉတႄႉ။ ပေႃးမၼ်းသူင်ႇမႃးတႄႉတႄႉတႄႉ ႁဝ်းၶႂ်ႈၼိုင်ၵေႃႈဢမ်ႇၼိုင်လႆႈ မၼ်းႁတ်းပၼ်ႁင်းၵူၺ်းဢႃႈ။ ၵမ်းၵႄႈ ႁိူဝ်ႇၸီႈတၢႆၼႆႉ ပုင်ႈဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉဢႃႈ။ ပေႃးၵႂႃႇမဵတ်ႉၶဝ်ႈၵၢပ်ႇပုၼ်ႉၼႆႉ ယိုင်ႈဢဝ် ယိုင်ႈဢဝ် ယိုင်ႈဢဝ်ၼႆႉ ပေႃးယမ်းတင်းသဵင်ႈဢႃႈ ၼႆႉ ထိုင်တီႈပေႃးတေလႆႈယွမ်းၸုၼ်ႉတႄႉတႄႉ ယွမ်းၽႃဝၢင်းတႄႉတႄႉ ယွမ်းတႅပ်းတတ်းသိၼ်ၸႂ်တႄႉတႄႉဢႃႈ မၼ်းၸင်ႇတေၶဝ်ႈၶၢမ်ႈၵႂႃႇၽင်ႇပုၼ်ႉလႆႈ။ ဢၼ်ၼႆႉႁဝ်းဝႃႈ တူဝ်ထူပ်းၼိုင်ႈဢိတ်းၼိုင်ႈဢေႇ ပွတ်းဢွၼ်ႇတွၼ်ႈၼိုင်ႈ ဢဝ်မႃးတေႃႉၶႆႈၼႄ ၼင်ႇႁိုဝ်လႄႈ ႁဝ်းႁႃးတေလႆႈပဵၼ်ႁႅင်းဢူၵ်းႁႅင်းၸႂ် တႃႇတေလႆႈၸၢင်ႈတိုဝ်းၵမ်ၵႂႃႇ လူမ်လူမ်ငၢႆႈငၢႆႈ။ ပေႃးၶၢမ်ႇတႄႉ ပေႃးယိူၼ်ႉတႄႉၵေႃႈထိုင်တႄႉ ပေႃးၸုၼ်ႉလႆႈတႄႉၵေႃႈလႆႈတႄႉၼၼ်ႉၼႃႇ။ ႁဝ်းဝႃႈ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၵႃႈ၊ ႁဝ်းၵေႃႈပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ၊ ပိူၼ်ႈၵေႃႈၵိၼ်ၽိၵ်းၵိၼ်ၵိူဝ်မိူၼ်ႁဝ်းဢႃႈ။ မၼ်းၵေႃႈဢမ်ႇထူးသၢၼ်း လုၵ်ႉမႃးတီႈလႂ်ၼင်ႇၵဝ်ႇ၊ လုၵ်ႉမႃးတီႈၼႂ်းတွင်ႉမႄႈမိူၼ်ၵၼ်ၵူႈၵေႃႉ။ ႁဝ်းၵေႃႈလူဝ်ႇမီးၼမ်ႉၵတ်ႉၼင်ႇၵဝ်ႇၵႃႈ။ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၵႃႈ၊ လူဝ်ႇႁတ်းႁတ်းႁၢၼ်ႁၢၼ်။ ပေႃးႁတ်းတႄႉၵေႃႈ မၼ်းၵေႃႈႁွတ်ႈၸွတ်ႇထိုင်တႄႉ။ မိူဝ်ႈၵူႈပွၵ်ႈၼႆႉ ႁဝ်းဢမ်ႇၸႂ်ႈဝႃႈ မီးၵူၼ်းမႃးသပ်းလႅင်းပၼ်ႁဝ်းၸိူင်ႉၼႆလူး။ ဢၼ်မႃးသပ်းလႅင်းႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ပဵၼ်ရုပ်ႈၼၢမ်ႇၶၼ်ႇထႃႇ ဢၼ်လႂ်သမ်ႉတေလႆႈမေႃဝၢင်းၸိူင်ႉႁိုဝ် ၶၼ်ႇထႃႇႁႃႈပိူင်ၼႆႉပဵၼ်ၸိူင်ႉႁိုဝ် လွင်ႈသဵတ်ႈၸႃႇတြႃးၼႆႉပဵၼ်ၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆ ပိူၼ်ႈမႃးသပ်းလႅင်းပၼ်ႁဝ်း ပေႃးတၢၼ်ႇလႆႈတၢၼ်ႇလိူဝ်။ ဢေႃႈ ႁဵတ်းဢဝ် ဢဝ်တူဝ်ထူပ်းႁဵတ်း ဢဝ်သြႃႇသုမႃးလႃႇၼႆႉလႄႈ ႁဵတ်းဢဝ်ဝႆႉ။ ပေႃးမိူဝ်ႈလႂ်ၵႂႃႇဢမ်ႇလႆႈလႃးလႃးယဝ်ႉၼႆ ၸင်ႇတေၵႂႃႇထၢမ်။ ဢၼ်ႁဝ်းဢမ်ႇၵႂႃႇလႆႈလႃးလႃးၼႆႉ ႁဝ်းတေလႆႈႁဵတ်းႁိုဝ်ၼႆ ၸင်ႇတေၵႂႃႇထၢမ်။ ပေႃးႁဝ်းႁဵတ်းယူႇ ႁဝ်းယင်းဢမ်ႇပႆႇႁတ်းတိူဝ်ႉၼႆ ႁဝ်းမိူဝ်းထၢမ်ဢဝ်တိၵ်းတိၵ်းၼႆၵေႃႈ မၼ်းၵေႃႈဢမ်ႇပဵၼ်ၼမ်ႉတွၼ်းၼၼ်ႉၼႃႇ။ ပေႃးသြႃႇသုမႃးဝႃႈၼႆ ပိူၼ်ႈၵေႃႈဝႃႈၶွင်သွင်ၶေႃႈ ဝႃႈတီႈယမ်ယမ်မၼ်းၼႃႇ ႁဝ်းၵေႃႈလူဝ်ႇႁတ်းၼၼ်ႉၵူၺ်း။ ဢၼ်ၼႆႉၵေႃႈ လႆႈဝႃႈႁဝ်းၵၢမ်ႇလီဢႃႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် လွင်ႈတၢင်းတီႈဢၼ် ႁဝ်းလႆႈမႃးၸၢင်ႈတိုဝ်းၵမ် ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ႁဝ်းၶႂ်ႈႁႂ်ႈမၼ်းၸဵပ်းၼၼ်ႉႁၢႆၼႆႉ ႁဝ်းၶႂ်ႈႁႂ်ႈၵႅၼ်ႇၼၼ်ႉႁၢႆၼႆႉ ယႃႇပေၶႂ်ႈႁႂ်ႈမၼ်းႁၢႆ။ ပေႃးဢမ်ႇၸႂ်ႈ မၼ်းတေမီးၼမ်ႉမၼ်းၵႂႃႇၵေႃႈ ဢမ်ႇၸႂ်ႈလူး။ ပေႃးၸဵပ်းမၼ်းမီး ဢဝ်ၵေႃႈ ၵႃးမၼ်းၵႂႃႇလႆႈၼင်ႇၵဝ်ႇ၊ ၼမ်ႉမၼ်းမီးၵေႃႈ ၵႃးၵေႃႈ ဢမ်ႇၸၢင်ႈယဵပ်ႇၵႂႃႇ။ မၼ်းဢမ်ႇၸႂ်ႈတေပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၵွပ်ႈပိူဝ်ႈၵဝ်ႁၵ်ႉတူဝ်ၵဝ် ၸႂ်ၵဝ်ၼၼ်ႉၼႃႇ။ ပေႃးဢဝ်တူဝ်ၵဝ် ၸႂ်ၵဝ်ဢွၵ်ႇၵေႃႈ ၸဵပ်းၼႆႉၵေႃႈႁၢႆဢဝ်။ ပေႃးဢမ်ႇမီးၵဝ်ၵေႃႈ ပေႃးဢဝ်ၵဝ်တူၵ်းပႅတ်ႈယဝ်ႉၼႆၵေႃႈ ၸဵပ်းၼႆႉၵေႃႈ ၵိုတ်းပႅတ်ႈယဝ်ႉ။ ပေႃးဝႃႈၸဵပ်းၼႆႉ ၵိုတ်းပႅတ်ႈယဝ်ႉၼႆၵေႃႈ ၸႂ်ၵဝ်ႇ ၸႂ်ၵဝ်ႇ တီႈႁဝ်းပဵၼ်ယူႇၼၼ်ႉၼႆၵေႃႈ တၢႆပႅတ်ႈယဝ်ႉ။ တီႈတႄႉၼႆႉ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်းၼေႃႈ။ ဢၼ်ႁူႉမၼ်းၵွႆယဝ်ႉၼႆၵေႃႈ ၸဵပ်းမၼ်းၵေႃႈၵွႆၼႃႇ။ ပိူၼ်ႈႁွင်ႉဝႃႈ ၸႂ်ၵွႆယဝ်ႉၵေႃႈ ဝေႇတၼႃႇၵွႆ၊ ပေႃးဝေႇတၼႃႇၵွႆယဝ်ႉၼႆၵေႃႈ ယုၵ်ႈၼၼ်ႉၵွႆၼႃႇ။ ႁွင်ႉဝႃႈၸႂ် ႁွင်ႉဝႃႈ ဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႈၼၼ်ႉၼႃႇ။ တီႈတႄႉမၼ်းၵေႃႈ လူဝ်ႇၵွႆၵၼ်တင်းသၢမ်။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉယႃႇ ၵေႃႈဢဝ်ပဵၼ်ၼမ်ႉတွၼ်း ဢဝ်ပဵၼ်ၶေႃႈသွၼ်ၵႂႃႇ ဢဝ်ပဵၼ်တီႈဢၼ်မၢႆတွင်းၼႆလႄႈ တြႃးဢၼ်တီႈလႂ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း မၼ်းၵေႃႈဢမ်ႇလူဝ်ႇၼမ်ၼင်ႇၵဝ်ႇ။ ဢၼ်လႂ်တီႈမၼ်းမႃးၼိပ်ႉၸၢၵ်ႈယႃႉၵဝ်းႁဝ်းယူႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇဢဝ်လွင်ႈၼၼ်ႉၼႆလႄႈ ဢဝ်မႃးႁဵတ်းၵၢၼ်တြႃးႁဝ်း ဢဝ်မႃးပွႆႇၽႃႈဝၢင်း ႁႂ်ႈမၼ်းပေႃးႁတ်းၸုၼ်ႉၶၢမ်ႇၽၢၼ်ႇၵႂႃႇလႆႈ။ ပေႃးႁတ်းတႄႉၵေႃႈထိုင်တႄႉ၊ ပေႃးၸုၼ်ႉလႆႈတႄႉၵေႃႈထိုင်တႄႉ၊ ပေႃးႁတ်းယၢပ်ႇတႄႉၵေႃႈထိုင်သႃႇတႄႉ။ ၵွပ်ႈပိူဝ်ႈၼၼ် မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ ၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဵတ်းမၢၼ်ႇမၢၼ်ႇ မျၢတ်ႈၵေႃႈယႃႇပေသုမ်း။ ပေႃးမိူဝ်ႈလႂ်ႁဝ်းမီးႁႅင်းၼႆၵေႃႈ တူဝ်းတွၼ်းၶိုၼ်ႈၵႂႃႇ တူဝ်းတွၼ်းၶိုၼ်ႈၵႂႃႇ ႁႂ်ႈမၼ်းမၢၼ်ႇမၢၼ်ႇ ယႃႇပေႁႂ်ႈမၼ်းယွမ်း။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ ပေႃးဝၼ်းမႃးၼႆ ပေႃးႁႅင်းႁဝ်းၶိုၼ်ႈၼင်ႇၼႆၵေႃႈၶိုၼ်ႈၼင်ႇ ဢၼ်ႁဝ်းၶိုၼ်ႈၼႆ ဢၼ်ႁဝ်းၼင်ႈလႆႈၵႂႃႇၼၼ်ႉ မၼ်းတေပဵၼ်ၼမ်ႉတွၼ်းႁဝ်း မိူဝ်ႈဢၼ်ႁဝ်းတိုၵ်ႉ တြႃးမၼ်းတေသူင်ႇၼၼ်ႉ မိူၼ်ၼင်ႇဢၼ်တူဝ်ထူပ်းတီႈဢၼ်ၸဝ်ႈလၢတ်ႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးတြႃးမၼ်းသူင်ႇမႃးတႄႉ ယႃႇပေဝႃႈ 1 ၸူဝ်ႈမူင်းဢႃႉ 15 မိၼိတ်ႉၵေႃႈ ၶႂ်ႈလိူဝ်ၸႂ်ဢႃႉ။ ဢၼ်ႁဝ်းသမ်ႉယၢမ်ႈၼင်ႈမႃး 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ႁဝ်းသမ်ႉတေမႃးၵႃႉၼႂ်း 15 မိၼိတ်ႉၼႆႉ မၼ်းမီးသရေႇ မၼ်းၵိုင်ႇတၢၼ်ႇသေဢိတ်းၼၼ်ႉၼႃႇ။ သမ်ႉတေပဵၼ်ႁႅင်းၸႂ်တီႈဢၼ်ႁဝ်း မိူၼ်ထၢတ်ႈတြႃးမၼ်းသူင်ႇမႃးၼင်ႇၵဝ်ႇ။ ယႃႇပေၵူဝ်မၼ်းၼႃႇ၊ ပေႃးဝႃႈမၼ်းၸဵဝ်းမႃးဝႆးၵေႃႈ ပွင်ႇတြႃးၼႆႉ မၼ်းသူင်ႇဝႆးဢႃႉ၊ ႁဝ်းလူဝ်ႇႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းမၼ်းလႆႈၵူၺ်း။ ဢၼ်ၼမ်လွင်ႈမၼ်းၼႆႉ ႁဝ်းလူဝ်ႇဢဝ်ဢၵျွင်းတုၵ်ႉၶမၼ်းၼႃႇ၊ တူဝ်သမုတယသဵတ်ႈၸႃႇၼႆႉ ႁဝ်းလူဝ်ႇၵွၵ်းဢွၵ်ႇ။ ဢဝ်ၵဝ်ၼၼ်ႉၼႃႇ ဢဝ်ဢွၵ်ႇႁႂ်ႈလႆႈ။ ၵဝ်ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ။ ပေႃးဢမ်ႇမီးၵဝ်ၵေႃႈ မၼ်းဢမ်ႇမီးၸဵပ်းဢႃႉ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၸဵပ်းၵေႃႈႁၢႆဢႃႉ။ တႄႇတႃႇတေဢဝ်ၵဝ်ဢွၵ်ႇလႆႈၼၼ်ႉၼႆႉၵေႃႈ တေလႆႈဢဝ်မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢတ်ႉတ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ဢၼတ်ႉတ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆႉ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇ၊ ဝိၸိၵိတ်ႉသႃႇၼႆႉ တေတူၵ်းၵႂႃႇ။ ပေႃးတူၵ်းၵႂႃႇယဝ်ႉၵေႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ မၼ်းၶႆႈမၼ်းၼၢဝ်ၸိူဝ်းၼၼ်ႉ မၼ်းတေႁၢႆပႅတ်ႈမူတ်း။ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉၵေႃႈ ႁၢႆၵႂႃႇ။ ပေႃးဢၵျွင်းတုၵ်ႉၶလပ်းၵေႃႈ ဢၵျူဝ်းတုၵ်ႉၶၼႆႉၵေႃႈ လပ်းပႅတ်ႈ။ မၵ်ႉၵသဵတ်ႈၸႃႇၼႆႉၵေႃႈ ၵိုတ်းပႅတ်ႈ။ ပေႃးမၵ်ႉၵသဵတ်ႈၸႃႇၵိုတ်းပႅတ်ႈယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽူၼ်ဢၵျူဝ်းသုၶ။ ႁွင်ႉဝႃႈ ပဝ်ႇ ဝဝ် ယဵၼ် မူၼ်ႈ ၸူမ်းသိူဝ်း ၼွၼ်းလပ်း ႁမ်ႈၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၵူဝ် ဢမ်ႇမီးၶီ ဢမ်ႇၸၢပ်ႈလၢပ်ႈ ဢမ်ႇလူဝ်ႇၶူဝ်း ဢမ်ႇႁွမ်လွမ် ၼိပ်ႉပၢၼ်ႇ ၺၢၼ်ႇသႂ်လႅင်း ပဝ်ႇဝႆႉသဵင်ႈသဵင်ႈ ဝဝ်ဝႆႉသဵင်ႈသဵင်ႈ ဢမ်ႇမီးသင်မႃးၵိတ်ႇၶွင်ႈ ႁႄႉႁပ်ႉတပ်ႉလႆႈ။ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ မိူၼ်ၼင်ႇ မၼ်းဢမ်ႇမီးသင်မႃးႁႄႉႁပ်ႉတပ်ႉဝႆႉၼၼ်ႉၼႃႇ။ မၼ်းပဝ်ႇၵႂႃႇသဵင်ႈသဵင်ႈ တူဝ်ၵေႃႈပဝ်ႇ ၸႂ်ၵေႃႈပဝ်ႇ တူဝ်ၵေႃႈဝဝ် ၸႂ်ၵေႃႈဝဝ် ပႅတ်ႈသဵင်ႈသဵင်ႈ မၼ်းဢမ်ႇမီးဢၼ်လႂ်မႃး ၼိပ်ႉၸၢၵ်ႈ မၼ်းဢမ်ႇမီးဢၼ်လႂ်မႃး ႁဵတ်းႁႂ်ႈၶွင်ႈၶမ်ၸႂ်သင်သေဢိတ်းဢႃႉ။ ၸွင်ႇတေဝႃႈ မၼ်းပဝ်ႇၵႂႃႇသဵင်ႈသဵင်ႈ ဝဝ်တူဝ်ဝဝ်ၸႂ်ၵႂႃႇသဵင်ႈသဵင်ႈ။ ဢၼ်ၼၼ်ႉ ႁဝ်းတေထူပ်းဢႃႉ ပေႃးႁဝ်းႁဵတ်းၵႂႃႇတိၵ်းတိၵ်း။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈပဵၼ်ၽူၼ်ဢၵျူဝ်းသုၶ။ မိူဝ်ႈၽူၼ်ဢၵျူဝ်းသုၶ ၵိူတ်ႇၶိုၼ်ႈၼၼ်ႉၼႆႉ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ တၢင်းႁၼ်ၼႆႉ မၼ်းၵေႃႈတဵမ်ဝႆႉလီလီယဝ်ႉ။ ပေႃးလွင်ႈတၢင်းဢၼ်မၼ်းၸိုဝ်ႈဢမ်ႇၸႂ်ႈ ၶဝ်ႈမႃးၼႆႉ ဢၼတ်ႉတၼႆႉ မၼ်းတေပဵၼ်ၶိူင်ႈလၢၵ်ႈၼၢၵ်ႈလႄႈ ၶိုၼ်ႈမႃးတႅပ်း ဢေႃႇတူဝ်ႇမႅတ်ႉတိၵ်ႉဢႃႉ။ မၼ်းလူဝ်ႇၵႂႃႇဝူၼ်ႉ ဢၼတ်ႉတ မၼ်းၼႆႉပဵၼ်ဢၼတ်ႉတႁင်းမၼ်းယဝ်ႉဢႃႉ။ မိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇထူပ်းပႆႇလႆႈၼႆႉ ႁဝ်းတင်းတေလႆႈၶတ်းၸႂ်ဝူၼ်ႉ ၶတ်းၸႂ်ဝူၼ်ႉတိၵ်းတိၵ်းၼႃႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင် လွင်ႈဢၵျူဝ်း ဢၵျွင်းဢၵျူဝ်း ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶ။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီးဢေႃႈ၊ ပေႃးမီးဢၵျူဝ်းတုၵ်ႉၶၵေႃႈ ဢၵျူဝ်းသုၶၼႆႉမီးဢေႃႈ။ ပေႃးမီးၵိူတ်ႇၵေႃႈ ဢၼ်ဢမ်ႇၵိူတ်ႇမီးဢေႃႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဢေႃႈ၊ ပေႃးမီးပဵၼ်ၵေႃႈ ဢၼ်ဢမ်ႇပဵၼ်ၼႆႉမီးဢေႃႈ၊ ပေႃးမီးတၢႆ ဢၼ်ဢမ်ႇတၢႆၼႆႉမီးဢေႃႈ၊ ပေႃးမီးဢၼိၸ်ႉၸၵေႃႈ ၼိၸ်ႉၸၼႆႉမီးဢေႃႈ၊ ပေႃးမီးတုၵ်ႉၶၼႆၵေႃႈ သုၶ သၼ်ႇတိသုၶၼႆႉမီးဢေႃႈ။ ပေႃးမီးဢၼတ်ႉတၼႆၵေႃႈ ဢမတ ဢၼ်ဝႃႈၼႆႉမီးဢေႃႈ။ ၶႂ်ႈဝႃႈၸိူင်ႉၼႆ ၸင်ႇဝႃႈ ဢၼ်ႁဝ်းမႃးႁႃၵၼ်ယူႇ ၽွင်းယၢမ်းလဵဝ်ၼႆႉ ႁႃႁႂ်ႈႁၼ်ဢၼတ်ႉတ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁႂ်ႈမၼ်းႁၼ်ဢၼတ်ႉတ ႁၼ်တီႈဝႃႈမၼ်းပဵၼ်ဢၼတ်ႉတ။ ႁၼ်တီႈဝႃႈမၼ်းပဵၼ်ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ႁၼ်မၼ်းပဵၼ်ဢၼတ်ႉတ။ တတ်းဢတ်ႉတၼႆႉ ပေႃးဝႃႈမၼ်းပဵၼ်ၵဝ် ပေႃးၵိူတ်ႇၶိုၼ်ႈမႃး တတ်းဢဝ်တိၵ်းတိၵ်းၵေႃႈ မၼ်းဢမ်ႇၸႂ်ႈၵဝ်ၼႆ တိၵ်းတိၵ်းၵေႃႈ ဢၼတ်ႉတ။ ဢၼ်ၼၼ်ႉပွင်ႇဝႃႈတတ်း။ ႁူဝ်ပေႃႇမႃးၵေႃႈဢမ်ႇမီးႁူဝ်၊ မိုဝ်းပေႃႇမႃးၵေႃႈဢမ်ႇမီးမိုဝ်း၊ ၶႃပေႃႇမႃးၵေႃႈဢမ်ႇမီးၶႃ၊ တူဝ်ပေႃႇမႃးၵေႃႈဢမ်ႇမီးတူဝ်၊ ၸႂ်ပေႃႇမႃးၵေႃႈဢမ်ႇမီးၸႂ်၊ ၸဵပ်းပေႃႇမႃးၵေႃႈဢမ်ႇမီးၸဵပ်း၊ ၼႆႉႁွင်ႉဝႃႈတတ်း။ ပေႃးဢဝ်ၵၢၼ်ဝႃႈသမ်ႉ ၽႃႇဝၼႃႇၵိတ်ႉၸ တသၼၵိတ်ႉၸ ပႁႃၼၵိတ်ႉၸ သသိၵရၼၵိတ်ႉၸ ၼၼ်ႉၵေႃႈ တေလႆႈဢဝ်ၵၢၼ်သီႇပိူင် ႁဝ်းႁဵတ်းယူႇမိူဝ်ႈလဵဝ် ႁွင်ႉဝႃႈမၼ်းပဵၼ်ၵၢၼ်သီႇပိူင်။ ၼင်ႈလပ်းတႃၽႃႇဝၼႃႇ ဢမ်ႇမိုၼ်းတႃ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ၽႃႇဝၼႃႇၵိတ်ႉၸ။ တသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်း တီႈဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းၸဵပ်း ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆ တီႈႁဵတ်းႁႂ်ႈႁဝ်းမီးၸဵပ်းၵႅၼ်ႇတူင်ႉတွတ်ႇၼဵတ်ႉသၢၼ်ႇၼႆႉ ဢၼ်လႂ်ႁဵတ်းႁႂ်ႈႁဝ်းၸဵပ်းၵႅၼ်ႇတူင်ႉတွတ်ႇၼဵတ်ႉသၢၼ်ႇ ပဵၼ်ႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ တသၼၵိတ်ႉၸ ပႁႃၼၵိတ်ႉၸ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႆႈလီလီယဝ်ႉၼႆၵေႃႈ တတ်း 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 တတ်း။ ပေႃးတတ်းၶၢတ်ႇယဝ်ႉၼႆၵေႃႈ သသိၵရၼၵိတ်ႉၸ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ပဵၼ်ၼိပ်ႉပၢၼ်ႇ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇမီးၵိူတ်ႇ မီးထဝ်ႈ မီးပဵၼ် မီးတၢႆၵေႃႈ ႁဝ်းတေဢမ်ႇလႆႈႁွင်ႉလႆႈႁႆႈထႅင်ႈ၊ ႁဝ်းတေဢမ်ႇလႆႈတၢႆထႅင်ႈ။ ပေႃးဢမ်ႇၸႂ်ႈၼႆ ႁဝ်းတေလႆႈႁႆႈလႆႈႁွင်ႉ ၼမ်လိူဝ်သေၼမ်ႉမႁႃသမုတ်ႉတရႃႇ ဢၼ်ႁဝ်းတေလႆႈတၢႆ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈၼႆႉ ဢဝ်ၶဵမ်မၼ်းမၢၵ်ႇၼိုင်ႈလႄႈ တႅင်းၵႂႃႇၼႂ်းလူၵ်ႈၵုၼ်ၼႆႉၼႆႉ ဢၼ်တေလႆႈ မၼ်းလွတ်ႈပႃႇႁဵဝ်ႈသၢင်းၶႅင်ႁဝ်းၼႆႉ မၼ်းဢမ်ႇမီး ဢၼ်ဝႃႈၼၼ်ႉ ဢၼ်ႁဝ်းလႆႈတၢႆ တၢႆၵိူတ်ႇၵိူတ်ႇ သမ်ႉၵွင်သုင်ၶိုၼ်ႈၵႂႃႇထိုင်လွႆႁိၼ်သဝ်မိူင်းၵွၼ်ႇ။ လိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ လၢၼ်ႉပုၼ်ႈၵွၼ်ႇ ဢၼ်ႁဝ်းလႆႈတၢႆ တၢႆၵိူတ်ႇၵိူတ်ႇမႃးၼႆႉ ဢမ်ႇဢိမ်ႇႁႃႉၼႆ။ ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇတၢႆၵေႃႈ ဢမ်ႇပူၼ်ႉလႆႈတုၵ်ႉၶၼႆ။ ပေႃးႁဝ်းၽၢၼ်ႇဢၼ်ၼႆႉလႆႈယဝ်ႉၼႆၵေႃႈ မၼ်းတေသၢမ်းသႃႇၵိူဝ်ႇလႃႈ။ ၼိုင်ႈ တုၵ်ႉၵတိပုင်ႇ ဢၼ်ဝႃႈၼၼ်ႉ ပိၵ်ႉယဝ်ႉၼႃႇ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ သတ်းတရိတ်ႉသၢၼ်ႇ ပေႇတႃႇ ဢသုရၵၢႆႇ ၼႃးလၢႆးၼႆႉ ယွၼ်းၵႂႃႇပၢၼ်တၢႆၵေႃႈ မၼ်းဢမ်ႇမိူဝ်း။ ၽၵ်းတူၼိပ်ႉပၢၼ်ႇၼႆႉၵေႃႈ မၼ်းပိုတ်ႇထႃႈဝႆႉယူႇသေႇသေႇ။ ပွင်ႇဝႃႈ ႁဝ်းလႆႈၵၢၵ်ႇသေႃးမၼ်းဝႆႉ ႁဝ်းၶႂ်ႈၶဝ်ႈမိူဝ်ႈလႂ်ၵေႃႈ မီးတီႈႁဝ်းဢႃႈ ၵမ်းၼႆႉ။ ၶႂ်ႈပဵဝ်ယူႇၼႂ်းမိူင်းၽီမိူင်းသၢင်ၵေႃႈ မီးတီႈႁဝ်းဢႃႈ။ ပဵဝ်ၵိုင်ႇတၢၼ်ႇဝႃႈၼၼ်ႉ ပႆႇမိူဝ်းတိူဝ်းၼိပ်ႉပၢၼ်ႇၼႆႉ ယူႇမိူင်းၽီၸွႆႈၸွႆႈၵွၼ်ႇ။ မိူင်းၽီဢိမ်ႇယဝ်ႉၼႆ ၵႂႃႇလႄႇလဵၼ်ႈမိူင်းသၢင်ၸွႆႈၸွႆႈၵွၼ်ႇ ၵေႃႈဢဝ်ၼိပ်ႉပၢၼ်ႇၼႆႉၵေႃႈလႆႈဢႃႈ။ ပေႃးပိၵ်ႉဢပႄႇသီႇၽုမ်ႇမိလႆႈ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၵေႃႈ ႁႂ်ႈႁဝ်း တႃႇတေတူၵ်းပဵၼ် ၽွၼ်းဢၵျူဝ်းသုၶ တႃႇတေတတ်းပႅတ်ႈ ဢတ်ႉတတိတ်ႉထိၼၼ်ႉၼႆၵေႃႈ မၼ်းၵေႃႈဢမ်ႇမီးယၢပ်ႇသင် မိူၼ်ႁဝ်းၼင်ႈၵၼ်ယူႇမိူဝ်ႈလဵဝ်ၼႆႉ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ၼင်ႇႁိုဝ်လႄႈ မၼ်းတေၵိူတ်ႇဝႆး တေၸဵပ်းဝႆးၼႆၵေႃႈ တေႁူႉႁင်းၽႂ်ႁင်းမၼ်းၼင်ႇၵဝ်ႇ။ ပေႃးႁဝ်းၶၢမ်ႇၼႆလႆႈယဝ်ႉၼႆ ပေႃးမၼ်းသုတ်းမၼ်းသဵင်ႈၵႂႃႇ ပေႃးမၼ်းၸုၼ်ႉမၼ်းတတ်းမၼ်းၽႃႈလႆႈၵႂႃႇၼႆၵေႃႈ မၼ်းၵေႃႈႁွတ်ႈၵႂႃႇၵမ်းလဵဝ်။ မၼ်းယၢပ်ႇသင်ၼင်ႇၵဝ်ႇ။ တေဝႃႈယၢပ်ႇၵေႃႈယၢပ်ႇယူႇ၊ တေဝႃႈငၢႆႈၵေႃႈသမ်ႉငၢႆႈယူႇ၊ မီးသွင်ပိူင်။ ပေႃးဝႃႈယၢပ်ႇၵေႃႈသမ်ႉဝႃႈယၢပ်ႇယူႇၸိူင်ႉႁိုဝ်ၼႆ ပေႃးႁဝ်းဢမ်ႇႁဵတ်းတႄႉတႄႉယၢပ်ႇ။ ၸိူင်ႉတီႈမၼ်းဢမ်ႇႁဵတ်းၼႃႇၼေႃႈ ၸၢင်ႈႁဵတ်းႁိုဝ်လႃႇ။ ၸိူင်ႉတီႈမၼ်းဢမ်ႇယၢင်ႈသမ်ႉ ၶႂ်ႈယွၼ်း ၶႂ်ႈဢဝ်လူး မၼ်းၵေႃႈယင်းဝႃႈယၢပ်ႇ။ ယၢင်ႈသမ်ႉဢမ်ႇယၢင်ႈ ႁဵတ်းသမ်ႉဢမ်ႇႁဵတ်း ၵေႃႈသမ်ႉၶႂ်ႈလႆႈယူႇၵေႃႈ မၼ်းၵေႃႈယၢပ်ႇဝႆႉ။ ပေႃးႁဵတ်းတႄႉတႄႉ မၼ်းယၢပ်ႇဢႃႈ လႆႈဝႃႈငၢႆႈယူႇဢႃႈ။ ပေႃးႁဝ်းယၢင်ႈၵႂႃႇတိၵ်းတိၵ်းၵေႃႈ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းထိုင်ၼင်ႇၵဝ်ႇ မိူၼ်ႁဝ်းယၢင်ႈၶၢဝ်းတၢင်းၼၼ်ႉၼႃႇ။ ပေႃးႁဝ်းဢမ်ႇၵိုတ်းဢမ်ႇလိုဝ်ႈၵႂႃႇ ပွၵ်ႈဢိတ်းပွၵ်ႈဢိတ်းၵႂႃႇ ၵႂႃႇၽိုၵ်းၽိုၵ်းၵႂႃႇ ပွၵ်ႈဢိတ်းပွၵ်ႈဢွတ်း ပွၵ်ႈဢိတ်းပွၵ်ႈဢွတ်း ဢမ်ႇထိုင်ဝၼ်းၼိုင်ႈၵေႃႈ တေထိုင်ဝူင်ႈၼိုင်ႈၵႃႈ၊ ဢမ်ႇထိုင်ဝူင်ႈၼိုင်ႈၵေႃႈ တေထိုင်လိူၼ်ၼိုင်ႈၵႃႈ၊ ဢမ်ႇထိုင်လိူၼ်ၼိုင်ႈၵေႃႈ တေထိုင်ပီၼိုင်ႈၵႃႈ၊ ဢမ်ႇထိုင်ၸၢတ်ႈၼိုင်ႈၵေႃႈ တေထိုင်ၸၢတ်ႈၼိုင်ႈၵႂႃႇ။ ၵူၺ်းၵႃႈ လွင်ႈတၢင်းႁဝ်းယင်းဢၢၼ်းတေထိုင်ၼၼ်ႉ ၵူၺ်းၵႃႈ ႁဝ်းသမ်ႉၶိုၼ်းသိုပ်ႇယၢင်ႈၵႂႃႇတိၵ်းတိၵ်းၵၼ်ဝႃႈတႄႉ ဢမ်ႇထိုင်ၼႆ ဢမ်ႇၶၢမ်ႇလႆႈဝႃႈ။ ၵူၺ်းၵႃႈ ႁဝ်းသမ်ႉသိုပ်ႇယၢင်ႈလႄႈ ႁဝ်းသမ်ႉမုင်ႈမွင်းႁႂ်ႈထိုင်တႄႉၵေႃႈ မၼ်းယၢပ်ႇဢေႃႈ။ ယွၼ်းဢဝ်တႄႉ ၶေႃဢဝ်တႄႉ မွင်းဢဝ်တႄႉ မၼ်းဢမ်ႇငၢႆႈၼႃႇ။ ပေႃးႁဝ်းသမ်ႉပႆ ႁဝ်းသမ်ႉမွင်းႁႂ်ႈထိုင်ဢၼ်ဝႃႈၼၼ်ႉ ႁဝ်းၶႂ်ႈၶၢမ်ႈၵႂႃႇၽင်ႇပုၼ်ႉၼႆ ႁဝ်းသမ်ႉၽၢႆးႁိူဝ်းၶၢမ်ႈၵႂႃႇ၊ ႁဝ်းသမ်ႉတေႁွင်ႉၼႂ်းၽင်ႇပုၼ်ႉမႃးၸူးႁဝ်းၼႆၵေႃႈ မၼ်းဢမ်ႇလႆႈၼေႃႈ၊ ႁဝ်းၵေႃႈတေလႆႈၽၢႆးႁိူဝ်းၵႂႃႇ ၸင်ႇတေထိုင်လႆႈၽင်ႇပုၼ်ႉ။ မိူၼ်ၼင်ႇသဵၼ်ႈတၢင်းမၼ်းလႆႈၵႂႃႇတၢင်းပုၼ်ႉၼႆ ႁဝ်းသမ်ႉတေႁႂ်ႈသဵၼ်ႈတၢင်းမႃးၸူးႁဝ်းလႄႈ မၼ်းၵေႃႈဢမ်ႇပဵၼ်လႆႈၼေႃႈ။ ပေႃးႁဝ်းဢမ်ႇသိုပ်ႇယၢင်ႈၵႂႃႇၼႆ မၼ်းတေထိုင်ၸိူင်ႉႁိုဝ်လႃႇ။ ပေႃးႁဝ်းယၢင်ႈၼႆလႄႈ မၼ်းၵေႃႈထိုင်တႄႉဝႃႈ ၵိုင်ႇတၢၼ်ႇႁဝ်းမွင်းၼင်ႇၵဝ်ႇဝႃႈ ပေႃးႁဝ်းယၢင်ႈၵႂႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။